ၵူမ်ႈၵွင်ႈၵၢႆႇ ဢဝ်သၢႆးတေႃႇလိူဝ် ပဵၼ်သဵၼ်ႈတၢင်းၵႂႃႇ သဵၼ်ႈတၢင်းပႆ ၵႆတေႃႇၸမ် ၸမ်တေႃႇၵႆ ပႆႁႃဝၢၼ်ႈ ပႆႁႃဢိူင်ႇ ပႆႁႃႁိူၼ်း ပႆႁႃဝၢၼ်ႈ ပႆႁႃမဵဝ်း ပႆႁႃဝဵင်း ႁဵတ်းတၢင်းလိူင် ပဵင်းပဵင်းသွင်ႁွင်ႈ ၶႅပ်ႇၸွမ်းၶၢင်ႈ ငၢမ်းငၢမ်း ထၢင်ႇယၢင်ႈ ထၢင်ႇႁၢင်ႈပႆ။ ၵမ်းၼႆႉ ၵျႃႉယဝ်ႉ ၵျႃႉယဝ်ႉ ဝၢၼ်ႈႁိူင်းမိူင်းသႂ် ၽႂ်ၵေႃႈမူၼ်ႈ ၵူၼ်းၵေႃႈပျေႃႇ ပျေႃႇၵေႃႈပျေႃႇ ၵျႃႉၵေႃႈၵျႃႉ လၵ်းထႃႇၼ သိင်ႇတိူင်းမိူင်းၶမ်း ၸင်ႇလႆႈမႃးသႂ်ႇၸိုဝ်ႈမၼ်း ႁွင်ႉဝႃႈ မိူင်းပႃးၽႃႉဝတ်ႉတီႇ ဝႃႈၼႆယဝ်ႉ။ ၵွႆးၵႃႈ ၵၢပ်ႈႁဝ်းမိူဝ်ႈလဵဝ်ၼႆႉ တေႁွင်ႉဝႆႉ မိူင်းပႃးၽႃႉဝတ်ႉတီႇ ဝႃႈၼႆၵွႆး။ ဢွၼ်တၢင်းႁဵၼ်းၼႆႉ ပိူၼ်ႈႁွင်ႉဝႃႈ မိူင်းပႃးၽႃႉဝတ်ႉတီႇ ဝႃႈၼႆ။ ၵွပ်ႈပိူဝ်ႈမၼ်းႁူၵ်းၼႃႇ ဢွၼ်တၢင်းႁဵၼ်း ဢွၼ်ၵၼ်ပႃးၽႃႉႁဵၼ်း ဝတ်ႉဝတ်ႉတီႇတီႇလူင်ၵႂႃႇႁဵၼ်းၼႆႉ ၸၢင်ႉပၢင်ႇၸၢင်ႉပဵင်း ပဵၼ်ဝဵင်းမႃး ဢဝ်မႃးၽိူၵ်ႇမႃးတၼ်းတႃႇၼႆယဝ်ႉ။ ၵမ်းၼႆႉ ၸွင်ႇဝႃႈ ဝၢၼ်ႈမိူင်းတိူင်းၵႃႈ ၵတ်းယဵၼ်ၸႂ် ဝၼ်းၼႂ်ယင်းဢၵွင်ၼေႃႈ ၼႃႈမိူင်းႁိူဝ်းတႃၶျွင်းယဵမ်ႈယွၼ်ႇ ပၢင်ႇလႃႇသႃႇၸႂ်တႄႉၼႃႇဝႃႈ သႃႇၸႂ်တႄႉၼႃႇဝႃႈ တူၺ်းတေႃႇ ပေႃးထၢၼ်ႇယိၼ်းမူၼ်ႈၸႂ်သိူဝ်း ၵမ်းၼႆႉ မိူင်းတႃႇႁိူဝ်းၸိူၵ်ႈလႆႈလမ်း မိူင်းတႃႇႁိူဝ်းၸိူၵ်ႈလႆႈလမ်း မိူင်းပိူၼ်ႈမႃးၵႃႉၶမ် တေၶၢႆပေႃး မိူင်းၶဝ်ႈသၢၼ်ပႅၵ်ႇသၢဝ်ၸေႃး လိုဝ်သတၢင်ႇဢွၼ်ႇဢွၼ်ႇမေႃဝႆႉယဝ်ႉ။ ၵျႃႉၵေႃႈၵျႃႉယဝ်ႉ လပ်ႉထၢၼ်ႇၼႃႇလႄႈ ပႃးၽႃႇဝတီႇ ႁိူၼ်းသီသတ်းၵေႃႇၶွၼ်ႇ ယိၼ်းၼႃႇပျေႃႇၵူၼ်းမုၼ်ၸိူဝ်းၸႂ်ယဝ်ႉ။ ဢမ်ႇႁူႉၵူၼ်းမိူင်းၵႆမိူင်းၸမ် ဢွၼ်ၵၼ်မႃးယူႇမႃးၵိၼ် မိူင်းလူင်တိူင်းၵႃႈ ဝဵင်းလႃးၵေႃႈ ၶိင်ႇဝၼ်းၼႂ်လႄႈ တီႈႁိူၼ်းသၼ်ႇပေႃးဢမ်ႇမီးလႆႈ တီႈႁႆႈသမ်ႉပေႃးဢမ်ႇၸၢင်ႈႁဵတ်းၵႂႃႇမိူဝ်းၼႃႈ။ ၸင်ႇဝႃႈ ယေးႁိူၼ်းၵေႃႈ ႁဵတ်းယူႇယီႈဢီႈ ၵွႆးၵႃႈ မၢၵ်ႇမၼ်းၵေႃႈ ပုင်ႁူဝ်မၼ်းၵႅၼ်ႇၵွႆၵွၼ်ႈဝႃႈၵွၼ်ႈ။ ႁိူၼ်းသၼ်ႇပေႃးသွၼ်းၵၼ်ဝႆႉ ပဵၼ်ထပ်းပဵၼ်ထပ်း ၼႂ်းၵၢပ်ႈပႃႇၽဝတီႇ မိူင်းၶိုၼ်းႁိူဝ်းမႂ်ႇ သႂ်ႇထူၼ်ႈဝႆႉယဝ်ႉ။ ၸွင်ႇဢႃႇၵႃႈဝႄႈ ၵတ်းယဵၼ်ၶျၢမ်းၼႃႇတွၼ်းယဝ်ႉ။ ဢႃႇမႃႇမႄႈလႄႈ ၽေးသင်လႃႇလႃႇ မိူင်းလႃႇ ဝၼ်းၵႃႈၶမ်ႈၶိုၼ်း ၼႂ်းၼႃႈမိူင်းသႂ် သိုဝ်ႈမုၼ်ၵႅၼ်ႇသဝႃႇသႃႇ မၢင်ပႃႇၽဝတီႇ ၵွႆးၵႃႈၼႆလႄႈ မိူၼ်ၼၼ် ယင်းမီး သွင်ၵေႃႉပူႇဢွၵ်ႇ ယူႇႁူဝ်ဝဵင်းတၢင်းႁွင်ႇ ႁိူၼ်းၵေႃႈယွၵ်း ၶႃးၵေႃႈပွင်ႇ ပွၵ်ႉၵေႃႈပႅၼ် ၵႅၼ်ႇၵေႃႈၵႅၼ်ႇ ၵွတ်ႇၵေႃႈၵွတ်ႇ ပႄႇႁိူၼ်းၵေႃႈပွတ်း ၽႃႇႁိူၼ်းၵေႃႈၵႅပ်ႈ ပိူၼ်ႈၸင်ႇႁွင်ႉဝႃႈ တုၵ်ႉၵတႃႇ ပိူၼ်ႈသဵင်ႈတီႈယူႇသၢင်ႈ မိူင်းၵၢင် ပႃႇၽဝတီႇ တၢင်းပႃႇႁူဝ်ဝဵင်း ၶဵင်ႇမူၼ်းၵိၼ်သိုဝ်ႈ ဢၼ်ၵႃႉၶၢတ်ႇတႄႉ ပဵၼ်လူ ပဵၼ်လူ မႆႉပႅၵ်ႇဝၢင်း ၼႂ်းဝၢင်းၶႅၼ်ၶိုဝ်း ၶႃၼႆႉ ၽၢၼ်ပူၼ်ႉ ၸုမ်းၸိူဝ်းပိူၼ်ႈယဝ်ႉ ၽၢၼ်ၽၢၼ်တၢၼ်ႇၶႃသီၵေႃႉ ၵွႆးၵႃႈ ၽူဝ်မၼ်းၼႃႇ ႁွင်ႉဝႃႈ ၸိင်းၸိၼ်းၸႃး မေးမၼ်းဝႃႈ ၼၢႆးၸေး ၼၢႆးၶႆႈၸႂ်ဝႃႈ ၶႃၵေႃႈ ယူႇၵႂႃႇၵိၼ်ၵႂႃႇ ႁဵတ်းၼၼ် ၵူႈဝၼ်းၵူႈမိူဝ်ႈယဝ်ႉ။ ယူႇၵႂႃႇပႃႇ ယူႇၵႂႃႇပႃႇဢွင်ႇပိုၼ်ႉၸေးၵၢင် ပႃႇၽဝတီႇ သၢင်ႈသၼေႇၶိုၼ်းၶမ်းဝၼ်းၼႂ်းသၢႆ ၶႃၼႆႉ ၵႆႉဢဝ်မႆႉ လူဝ်ႇပႅၵ်ႇမႃး တဝ်ႈယွင်ႈၶၢႆ ၶႃၼႆႉ ၶဝ်ပဵၼ်ၶိင်းၸိၼ်းၸႃး ၼၢႆးၶႆႈၸႂ် ယူႇမၼ်ႈမၼ်ႈ ဝႃႈၵၼ် ၶိုၼ်းၶမ်းတင်းလၢႆ ဝႃႈယဝ်ႉ ၵမ်းၼႆႉ ယင်းမီးၸၢင်ႈႁိူၼ်းၼိုင်ႈဝႃႈ တုၵ်ႉၵတႃႇ သွင်ၵေႃႉၽူဝ်မေးဝႃႈမၼ်းၼေႃႈ ဢၼ်မီးယဝ်ႉဝႃႈ ၸိုဝ်ႈၽူဝ်မၼ်းဝႃႈ ၶိင်းၸိၼ်းၸႃးဝႃႈ ၸိုဝ်ႈၼၢႆးမေးဝႃႈ ၼၢႆးၶႆႈၸႂ်ဝႃႈ ႁဵတ်းသင်လႄႈ ၵူၼ်းၸိၼ်းၸႃးလႃႇ ႁဵတ်းသင်ၼၢႆးၶႆႈၸႂ်လႃႇ ပေႃးၼႆၸိုင် ပေႃးတေၽိတ်းၵၼ်ၼႆဝႃႈ ၽူဝ်မၼ်းၸိၼ်းၸႃး ဝူၼ်ႉတူၺ်း မိူဝ်ႈႁဝ်းတိုၵ်ႉဢုပ်ႇၵၼ်ၵဝ်းၵၼ်ဝႃႈ ပေႃးတေႁႅမ်ၵၼ် သမ်ႉၶုၵ်းၸႂ်လႆႈ ၸိၼ်းၸႃးတူၺ်း မိူဝ်ႈဢၼ်ႁဝ်းမိူဝ်းထၢမ်လႄႈ ၵူဝ်ဢူႈမႄႈပိူၼ်ႈပၼ်ၸႂ် ပေႃးသၼ်ႇတိၼ်းတိၼ်းယဝ်ႉဝႃႈ ပေႃးတေပႅတ်ႈၵၼ် သမ်ႉၸိၼ်းၸႃးတူၺ်း မိူဝ်ႈတိုၵ်ႉၶႂ်ႈလႆႈၵၼ် ၽူၼ်မႃးယူႇၵေႃႈ တိုၼ်းဢမ်ႇၵျွၵ်ႉ မီးၸွၵ်းလႂ်ၵေႃႈ ၵႃႈလႆႈၵႂႃႇ လပ်းသိင်ႇၼႃႇၵေႃႈ ၵႃႈလႆႈလမ်ပိုင် ပေႃးဢမ်ႇထိုင်ဢၼ်လဵဝ်ၵေႃႈ ပဵၼ်လႆႈပိတ်ႉတွပ်ႇလႄႈၵေႃႈ ၵႃႈလႆႈယိူၼ်ႉ မိူဝ်ႈတိုၵ်ႉၵႂႃႇဢုပ်ႇၵၼ်ၵဝ်းၵၼ်ၼၼ်ႉ မိူဝ်ႈၶႂ်ႈႁၼ်ၼၼ်ႉ လူဝ်ႇလႆႈၸဵၼ်းၸႃး ၸိူင်ႉၼၼ်ၼႆယဝ်ႉ။ ၸွင်ႇဝႃႈ ၵူၼ်းပဵၼ်ႁိူၼ်းပဵၼ်ယေး ၵူၼ်းဢဝ်ၽူဝ်မေးၼႆႉ ဢမ်ႇလူဝ်ႇၽိတ်းၵၼ် ဢမ်ႇလူဝ်ႇပေႃႉၵၼ် ဢမ်ႇလူဝ်ႇႁႅမ်ၵၼ် ဢမ်ႇလူဝ်ႇပႅတ်ႈၵၼ် ႁႂ်ႈပေႃးလီသေဢဝ်ၼႆ ပေႃးတွၼ်းသေၵဝ်ႇ ၸဵၼ်းၸႃး မိူဝ်ႈၵူႈပွၵ်ႈၵူႈၽဝ်ႇမႃး ၸွင်ႇလီယဝ်ႉ။ မၼ်းၸဵၼ်းၸႃး ၸိူင်ႉၼႆလႄႈ ၽူဝ်မၼ်းၼႆႉ ဢမ်ႇၸၢင်ႈၽိတ်းမေးမၼ်းႁေပွၵ်ႈ။ မေးမၼ်းသမ်ႉမေႃၶႆႈၸႂ်ဝႃႈ ဢေႃႈ ၼႆဝႃႈ ၶိင်းႁိူၼ်းႁဝ်းၼႆႉ မိူဝ်ႈပဵၼ်မၢဝ်ႇတဵၼ်းလဝ်ႈ လူင်မိူဝ်ႈတိုၵ်ႉၵဝ်းၵၼ် ပေႃးၵမ်လႆႈႁၼ်တႃၵေႃႈ ပေႃးၵႅၼ်ႇယဝ်ႉ။ ၼွၼ်းပေႃးဢမ်ႇလပ်းယဝ်ႉ ၸႂ်ၸပ်းၼိုင်ႈသီႇသီႇ လွင်ႈႁၵ်ႉႁၵ်ႉတႄႉ ဢမ်ႇတေၸွင်ႇၸၢင်ႈဢဝ်ၵၼ်ယဝ်ႉ။ ဢဝ်ၵၼ်မႃးယဝ်ႉၵေႃႈ သမ်ႉတေလႃႇမၼ်း မၼ်းတေပွင်ႇႁၢင်ႈ မၼ်းတေဝႃႈႁၢင်ႈ မၼ်းၵေႃႈဝႃႈ ၵႃႈပဵၼ်ၼႆၵေႃႈ ဢမ်ႇဝႃႈယဝ်ႉ။ ၵဝ်ၵေႃႈမၢတ်ႈမၼ်း ၸဝ်ႈပဵၼ်ၸဝ်ႈပဵၼ်ၽူဝ် ဢဝ်ၶူၼ်ႁူဝ်ၵေႃႈ ၸဵတ်းၽၢတ်ႇတိၼ်ယူႇ ၵူႈၶမ်ႈၵူႈၶိုၼ်း ၶိုၼ်းသၢမ်ပွၵ်ႈသၢမ်ပွၵ်ႈ ႁႂ်ႈဢဝ်ၵုသူဝ်ႇႁႃးသွင်ႁႃးၼႆႉ ပေႃးမျွၵ်ႈၵႂႃႇမိူဝ်းၼႃႈ ထႃႈၶၢဝ်းပၢႆၸၢင်ႈႁိုဝ်။ ပေႃးထုၵ်ႇမျွၵ်ႈၵေႃႈမျွၵ်ႈ ဢမ်ႇထုၵ်ႇမျွၵ်ႈၵေႃႈဢမ်ႇၸႂ်ႈလႄႈၼေႃႈ။ ၼႆၼႆႉၵေႃႈ မေႃၵေႃႈမႆႈ မေႃၶႆႈၸႂ်ၸိူင်ႉၼႆသေလႄႈ သမ်ႉပေႃးဢမ်ႇၸၢင်ႈၽိတ်းၽူဝ် ၶူဝ်တေႃႇယုင်ႈသေသေ ပေႃးမေႃၶီႈၶီႈၶွၵ်ႈၶွၵ်ႈ ႁိူၼ်းယွၵ်ႇၵေႃႈ ပေႃးတၢၼ်ႇႁိူၼ်းမႂ်ႇယဝ်ႉ ႁိူၼ်းလဵၵ်ႉၵေႃႈ ပေႃးတၢၼ်ႇႁိူၼ်းယဝ်ႉ တင်းပျေႃႇသွင်ၶႃၼၼ်ႉ သွင်ၶႃၼႆႉ ဢမ်ႇတွၼ်ႉၽိတ်းၵၼ်ယဝ်ႉ ၵွပ်ႈပိူဝ်ႈ ၸိၼ်းၸႃးမီးမေႃၶႆႈၸႂ်။ ၵူၼ်းႁဝ်းၼႆႉ ပေႃးဢမ်ႇႁၵ်ႉၶူးၶိင်းၸဵၼ်းၸႃး ၶႃၼၢႆးၶႆႈၸႂ်တႄႉ ၽိတ်းၵၼ်ၵၢင်ၼႂ်လီၵၢင်ဝၼ်းဢဝ် ၽိတ်းၵၼ်ၵၢင်ဝၼ်းလီၵၢင်ၶမ်ႈ ၽိတ်းၵၼ်ၵၢင်ၶမ်ႈလီၵၢင်ၼႂ်ဢဝ် ၽိတ်းၵၼ်ၵၢင်ၼႂ်ၵေႃႈလီၵၢင်ဝၼ်း ၵွပ်ႈပိူဝ်ႈၼႆ ၵဝ်ပႅတ်ႈမႂ်း မႂ်းပႅတ်ႈၵဝ် ၵွပ်ႈပိူဝ်ႈဢမ်ႇပဵၼ်ႁိမ်းၸဵၼ်းၸႃး ဢမ်ႇပဵၼ်လၢႆးၶႆႈၸႂ်ယဝ်ႉ။ မိူဝ်ႈဢဝ်တႄႉ သမ်ႉပေႃးသဵင်ႈပဵၼ်ပၢၵ်ႇပဵၼ်ႁဵင်ယဝ်ႉ။ ပေႃးတေၽိတ်းၵၼ်မႃးၵေႃႈ ၵမ်းၼႆႉ ပႆႇပႅတ်ႈဢွၼ်မႃးၵမ်းသွင် ၸွင်ႇဝႃႈ ဢမ်ႇပဵၼ်ႁိမ်းၸဵၼ်းၸႃး ဢမ်ႇပဵၼ်လၢႆးၶႆႈၸႂ်ၼႆ မၼ်းဢမ်ႇပေႃးၸၢင်ႈလႆႈၵတ်းယဵၼ်။ တူၺ်းလႄႈ ႁိမ်းၸဵၼ်းၸႃး လၢႆးၶႆႈၸႂ် ၽၢၼ်ဝႆႉၼၼ်ႉ ၸင်ႇဢမ်ႇပႅတ်ႈၵၼ်ၼႆပွၵ်ႈ။ သဝ်လူင်ပဵၼ် လင်တူၺ်းၶွင် ႁိူၼ်းၶႃယွၵ်ႇ သဝ်ပွၵ်ႉပဵၼ်တူင် သဝ်ပွၵ်ႉပဵၼ်တူင် သဝ်လူင်ပဵၼ်ၶႃး လွင်ႈတၢင်းမီးၼၼ်ႉ မႃးလႃးပႃးလူၺ်ႈသင် ပေႃးၸၢတ်ႈၵွၼ်ႇ သွင်ၶႃၸၢင်ႈလၵ်ႉလႆႈၶၢမ်ႇ ၸၢင်ႈမီးလူး ၸၢတ်ႈၼႆႉတႄႉ မီး တႃႇမီး မီး ၸၢတ်ႈၵွၼ်ႇၶႃမေႃလၵ်ႉပိူၼ်ႈလူး ၸၢင်ႈလၵ်ႉဝႃႈ ၸၢတ်ႈၵွၼ်ႇၶႃၼႃႇ ၶႃလၵ်ႉႁဵတ်းၼၼ်ၵေႃႈ ၸၢတ်ႈၵွၼ်ႇၶႃၼႆႉ လၵ်ႉၶိုင်ႈၶၢႆႉၵေႃႈ လၵ်ႉမၢၵ်ႇပၵ်း ထူၼဝ်ႈၶဝ်ႈၶႄႇ လႄႇလၵ်ႉငိူဝ်ႈမၢၵ်ႇဢႅပ်ႇ ၶိူဝ်ထူတႅပ်ႇ လႄႇလၵ်ႉၵူၺ်ႈ လႄႇလၵ်ႉဢွႆႈ ပူၼ်ႉႁဵတ်းတႅမ်ႇၸွႆႈ ပူၼ်ႉလီၵိၼ်မႃးဢဝ် သွင်ၶႃၼၼ်ႉ လၵ်ႉထူလိၼ် တၢင်းၵိၼ်မၼ်း လႅင်တႅင် မၢၵ်ႇၼမ်ႉတဝ်ႈ လၵ်ႉထူၼဝ်ႈ ၽၵ်းမီႇၽၵ်းၵီး ပေႃးမီးၼႂ်းသူၼ် ပေႃးၸဝ်ႈဢမ်ႇႁၼ် လၵ်ႉယူႇၸၼ်ၵိၼ်ဢဝ်မိူဝ်း။ ၶႃမေႃလၵ်ႉၸိူင်ႉၼႆဝႃႈ ၸၢတ်ႈၵွၼ်ႇသွင်ၶႃ လၵ်ႉတႄႉလၵ်ႉၵျႃႉ လၵ်ႉသႃႉမိူဝ်း မၢင်ပွၵ်ႈယႃႉၵူၼ်းပွင်ႇႁေ မၢင်ပွၵ်ႈလၵ်ႉၽႃႉပိူၼ်ႈမိူဝ်း လၢႆႈၵၼ်းႁေ မၢင်ပွၵ်ႈလၵ်ႉငွင်းပိူၼ်ႈမိူဝ်းၵေႃႈ လၢႆႈၶဵဝ်ႁေ မၢင်ပွၵ်ႈၵေႃႈလၵ်ႉ ၽႃႉလူင်ၽႃႉဝႅင်းပိူၼ်ႈမိူဝ်းၼႆႉၵေႃႈ မိူဝ်းတွႆႇဢဝ်ၶူမ်းဝၢင်းဢိတ်းၼႆႉ တႃႇႁဵတ်းတၢင်းသၢင်ႈသွင်ၶႃၼႆႉ ပေႃးၶိုၼ်ႈႁိူၼ်းပိူၼ်ႈမိူဝ်းၼႆႉ လႆႈလၵ်ႉၼႆႉၵေႃႈ လႆႈလၵ်ႉယႃႈ ပေႃးမီး ပေႃးဢမ်ႇႁၼ်ပၢၵ်ႇၼႃႈပၢၵ်ႇ ပေႃးဢမ်ႇမီးပၢၵ်ႇၼႃႈပၢၵ်ႇတႃပိူၼ်ႈ သေသေ တေမေႃလၵ်ႉ ပေႃးၶိုၼ်ႈၸႂ်လၵ်ႉဝၢၼ်ႇပိူၼ်ႈ မိူဝ်းတွႆႇဢဝ်မူၵ်ႇ မိူဝ်းတူၵ်းဢဝ်လႅဝ်ဢိတ်းၼႆႉ သွင်ၶႃၼႆႉ တွင်းဝႃႈ ပေႃးလၵ်ႉဢၼ်လီလႆႈ မိူဝ်းၵႆႈမိူဝ်းႁဵတ်းဢၼ်ယွၵ်းၼႆႉ ၸိူင်ႉၼႆလႄႈ တေဝႃႈ ၸၢတ်ႈတႄႉ ၶႃလႆႈမႃးၸၢမ်းဢၼ်ယွၵ်း လွၼ်ႉလွၼ်ႉၼႃႇၼေႃႈ။ ၶႃၸၢင်ႈလၵ်ႉၼႆႉ ဢမ်ႇပၼ်မီးၼႃႇ ဢမ်ႇပၼ်မီးၼႃႇ ပၼ်မီးလၵ်ႉၼႆႉ ဢမ်ႇပၼ်မီး မၼ်းပၼ်ၽၢၼ်ၵေႃႈယဝ်ႉၼေႃႈ။ ႁဵတ်းၵၢၼ်ၵေႃႈ ၽုၵ်ႇၵိၼ်ယိူဝ်ႈၵိၼ်ၽၵ်းၵွၼ်ႇၵေႃႈ ၽုၵ်ႇၵိၼ်မၢၵ်ႇၵိၼ်တႅင်ၵေႃႈ ၽုၵ်ႇၵိၼ်မၼ်းလႅင် ထူႇလိၼ်ၵိၼ်ႁူဝ်ၸိူဝ်းၼႆႉၵေႃႈ ၽုၵ်ႇၵိၼ်ဢလူဝ်းၽၵ်းမီႇၸိူဝ်းၼႆႉၵေႃႈ ပိူၼ်ႈၺႃးတီႈလိၼ်ဢမ်ႇႁႅင်းလႄႈ ပိူၼ်ႈတႄႉပိူၼ်ႈလီ ၶႃၺႃးတီႈလိၼ်ႁႅင်းၼႃႇလူး ၶႃၼႆႉႁိုဝ်ၸၢင်ႈလီလႃႇ။ တီႈဝႃႈလိၼ်ႁႅင်း ပိူၼ်ႈဝႃႈၼိုင်ႈလိၼ်ႁႅင်းၼိုင်ႈလီ မၼ်းၸႂ်ႈလူး။ ၶႃၼႆႉ ၺႃးလိၼ်ႁႅင်း ၶဝ်မႃးပွၵ်ႈမႃး ဢဝ်ၶိုၼ်းၸၼ်ၶဝ်လိၼ်ၵႂႃႇ။ ဝႃႈလႃႈ ၸၼ်ဢဝ်ၶဝ်လိၼ် တီႈဢဝ်ႁူတ်းပႅတ်ႈ ႁူတ်းပႅတ်ႈ တၢႆပႅတ်ႈမူတ်းမူတ်းလႄႈၼႃႇ။ လိၼ်ႁႅင်းၼႃႇ မၼ်းပၼ်ဢွၵ်ႇလူး လိၼ်ၸၼ်ၶိုၼ်းလိၼ်ၼႃႇ။ ၵွပ်ႈပိူဝ်ႈ သီႇသီႇလငႃးပႃး ၶႃႈမီးတီႈမိူဝ်ႈၸၢတ်ႈၵွၼ်ႇၶႃႈလႄႈ မီး ၸၢတ်ႈတႄႉတႄႉ မီး သီႇသီႇလငႃးပႃး တီႈၸိၼ်ႇတၼ ၶႆႈၸႂ်လႄႈတႄႉ ၵေႃႈႁႅင်းၺႃးတီႈလိၼ်ႁႅင်း ဢဝ်ၵႅင်ႈဢဝ်တႅင်ႇႁႄႉ တီႈၼႆႈလႄႈ တေဝႃႈ ဢမ်ႇၸၢင်ႈလီႁႅင်းသွင်ၶႃ ၵေႃႈမႃးၶၢမ်ႇ ၶႂ်ႈမီးလုၵ်ႈၼေႃႈ မႂ်း မႃးတိုင်ႇပၢင်ႇတီႈဝႆႉ ဢုပ်ႇဢူဝ်းၵၼ်မႂ်း ႁႃးတေမီးလုၵ်ႈဢသူႇ ႁႃးတေမီးလုၵ်ႈဢသူႇ တီႈၼႆႈၵေႃႈဝႃႈ ဝၢၼ်ႈမိူင်းမိူင်းသႂ်ၵျေႃႇ ပေႃးပဵၼ်တၢၼ်ႇၼႆႉ သင်မီးလုၵ်ႈယိင်းလုၵ်ႈၸၢႆးၼႆႁႃးတႄႉ ၸၢင်ႈဝႃႈ သူၶႂ်ႈႁဝ်းပႄႉၶႂ်ႈမီးလုၵ်ႈ ၼႆဝႃႈ။ ဢူဝ်ႈ ၶႃႈ ၵူႈမီးမႃးတိုင်ႇပၢင်ႇၵၼ်တီႈၽႆးမႂ်း ၸိၼ်ႇၸိၼ်ႇၸႃႇ ၸိၼ်ႇၸိၼ်ႇၸႃႇ ယဝ်ႉၼႃႇ ၶႃႈၸဝ်ႈ ႁဝ်းပႄႉၶႂ်ႈမီးလုၵ်ႈဢသူႇဝႃႈ ၶႂ်ႈမီးလုၵ်ႈၵိူတ်ႇတႄႉ မီးလုၵ်ႈၵိူတ်ႇဢႃႈ။ ဢူဝ်ႈ တေႃႈၵမ်ႈမွင်းၵႂႃႇယူႇ မႃးသႄႉၽူႈတီႈၵဝ်လႆႈၵေႃႈ ႁူႉပဵၼ်ဢႃႈ မဵဝ်းၼၼ်ႉ မီးလုၵ်ႈၵိူတ်ႇဢေႈ။ ဢူဝ်ႈ ၸုင်ၵႂႃႇထၢမ်တူၺ်း ပိူၼ်ႈယၢမ်ႈၵိူတ်ႇၼႃႇ။ ဢေႃႈ ပတ်ႉၵႂႃႇပိူၼ်ႈမႆႈ ၵႂႃႇထၢမ်တူၺ်း ႁဝ်းၶႂ်ႈမီးလုၵ်ႈၸဵၼ်ႉသုင်ၼႆႉ ပေႃးမီးဢေႈ။ ဢေႃႈ ပႃႈၶႆႈၸႂ်ပႆႇမီးဢႃႈ ပႆႇႁူႉတၢင်းမီးလုၵ်ႈၼႆႉ ပႆႇႁူႉ ပိူၼ်ႈမႃးၼႆၵွၼ်ႇ ပိူၼ်ႈမႃးၼႆၵွၼ်ႇ မႃးၼႆႁႃႉ မႃးၼႆ မႃးၼႆ ဝႃႈမီးယူႇလႃႇ မႃးၼႆၼၼ်ႉ ႁဝ်းမီးယူႇမႃးၼႃႇ။ လၢတ်ႈၼမ်ယဝ်ႉ ၶိုၼ်းလုင်းႁဝ်းၼွၼ်းလႄႈ ၼွၼ်းၸမ်ၵၼ်လႄႈ ပေႃးၶႃႈ ၸမ်ၶႅဝ် ၸမ်ၶႅဝ်ဢႃႈ ၸမ်ၼႆလႄႈ ဢမ်ႇၶိုၼ်းမီးလုၵ်ႈဢႃႈ ႁူႉမၼ်း။ ပႃးလႄႈလုင်းႁဝ်း ဢၼ်မီးလုၵ်ႈ မိူဝ်ႈပွင်ႇလုင်းႁဝ်းလႃႈ။ ပႃးမႃးၼႃႈ ၶႆႈၸႂ်ယႅၼ်ႇမႃးဢႃႈ မႂ်းပႃးလႄႈႁဝ်းဢႃႈ ၸႂ်ၸႂ် ယင်း ဢၼ်မီးလုၵ်ႈၼႆႉ မႂ်းပႃးလႄႈသူဝႃႈ ပႃးလႄႈၵဝ် ၼွၼ်းၸမ်ၵၼ်ၼႆႉ မီးလုၵ်ႈၼႆႉ ပႃးလႄႈသူဝႃႈ ပိူၼ်ႈၼွၼ်းၸမ်ၵၼ် ပိူၼ်ႈမီးလုၵ်ႈၵႂၢႆးၵႂၢႆးဝႃႈ။ ဢူဝ်ႈလေႃႈ လႆႈမႃးၼႆၵွၼ်ႇဝႃႈ။ ယင်းသူမႃးၼႃႇ။ မေႃယိူင်း မေႃယိူင်း။ ပေႃးသူဝႃႈ ပႃးလူၺ်ႈၵဝ်တႄႉ ယႃႇပေႁဵတ်းၼၼ်လႄႈ ပေႃးၼၼ် ႁဝ်းဢွၼ်ၵၼ်ၵႂႃႇယွၼ်းဢဝ် ၵႂႃႇယွၼ်းၽႂ် ၵႂႃႇယွၼ်းတီႈမႆႉတီႈတွၵ်ႇ ၵႂႃႇယွၼ်းတီႈမွၵ်ႇတီႈမႂ် မႃးၵေႃႈ ယွၼ်းလုၵ်ႈၵူၼ်းၼႆႉ တေမိူၼ်လႆႈ ၵႄႈၸႃႉ ၵွႆးၵႃႈ ယွၼ်းဢဝ်ၵႂႃႇမႃးၵေႃႈ ၶႃသွင်ၵေႃႉၵေႃႈ ၽူဝ်လႄႈမေး ၸွင်ႇဢၼ်ၵၼ် ယၢၼ်ႁိူၼ်းယေးသေလႄႈ ၶဝ်ႈထိူၼ်ႇၵႂႃႇယဝ်ႉယဝ်ႉ။ ပေႃးဝႃႈသွင်ၶႃ ၶဝ်ႈထိူၼ်ႇၵႂႃႇယဝ်ႉ ၸွင်ႇလႆႈၵႂႃႇၽႅဝ်ၵႂႃႇသိုဝ်ႈတႂ်ႈ မႆႉလူင်တူၼ်ႈၼိုင်ႈယဝ်ႉ သမ်ႉပဵၼ်မႆႉပဝ်းဝႃႈၼႆ။ သွင်ၶႃၵေႃႈ ၸွင်ႇၵႂႃႇၽႅဝ်ၵႂႃႇတႂ်ႈမႆႉပဝ်းလူင်သေယဝ်ႉ ၵမ်းၼႆႉ ပေႃးဝႃႈၶႃၵႂႃႇၽႅဝ်တႂ်ႈမႆႉပဝ်းလူင်ၼၼ်ႉယဝ်ႉၼႆၵေႃႈ ၽူဝ်မၼ်းၼွၼ်းတၢင်းႁွင်ႇ မေးမၼ်းၼွၼ်းတၢင်းၸၢၼ်း။ ၽူဝ်မၼ်းဝႃႈႁင်း မေးမၼ်းဝႃႈ ၼႆဝႃႈ ၼၢႆးၼႆႉ သူယူႇတၢင်းၸၢၼ်းၼႆႉၼႃႇ ယူႇတၢင်းၸၢၼ်းမႆႉပဝ်း သူႁွင်ႉႁႃႁဝ်းၵႂႃႇၼွၼ်းတၢင်းႁွင်ႇ။ ၽူဝ်မႃးပဵၼ်ႁိုဝ်မႃးၵေႃႈ ၵႂႃႇယဝ်ႉမႃးၼေႃႈ ႁွင်ႉႁွင်ႉမႃးယဝ်ႉ မီးလူင်ႁွင်ႉမႃးယဝ်ႉ လူဝ်ႇတၵ်ႉသဵင်ႁၢင်ႈသူၵႂႃႇယဝ်ႉ ၵူဝ်သိၼ်လူႉ ၵူဝ်သိၼ်ႁၵ်း။ ၸၢႆးဢိူၺ် သူဝႃႈ ၶတ်းၸႂ်ၵျူဝ်းၵျႃး ယွၼ်းလူႉယွၼ်းလႃး ၼၢႆးၼႆႉ ဝႃႈၼႆၵေႃႈမႆႈ ၶႃၵေႃႈ ၼွၼ်းတႂ်ႈမႆႉပဝ်းလူင်ၼႃႇ။ မေးမၼ်းဝႃႈ ဢမ်ႇၵူဝ် ဢမ်ႇၵူဝ်ၼႆၶႃႈ။ ၽူဝ်မေးၵေႃႈ ႁူဝ်တေႃႉၸႂ် သိုဝ်ႈမႆႉတူၼ်ႈမႆႉပဝ်းလူင်ၼင်ႇၵၼ်ၼႃႇ။ ၽူဝ်ၵေႃႈဝၢႆႇမႃး ၸၢႆးမေးၵေႃႈဝၢႆႇမိူဝ်းၼႃႈႁွင်ႇ ၸွင်ႇဢွၼ်ၵၼ်ယွၼ်းလုၵ်ႈသွင်ၶႃ ၶိုၼ်းၼိုင်ႈလႄႈၶိုၼ်းၼိုင်ႈ ပေႃးထိုင်မႃး 6 ၶိုၼ်းမႃး ၶိင်းၵေႃႈၸင်ႇဝႆႈမႆႉပဝ်းလူင်ဝႃႈ သႃႇထု သႃႇထု ဢေႃးၵႃႇသ ဢေႃးၵႃႇသ တေႃႇၼင်ႇၸိူင်ႉၼႆ ၶဝ်ဝႆႈမႆႉပဝ်းလူင် မႃးပူင်ၸႂ်သဝ်းလႆႈ 6 ၶိုၼ်းသေၸႃႉ မိူဝ်ႈၽုၵ်ႈၸမ်လီပဵၼ်ယႂႃႇ ၶိုၼ်းမိူဝ်းတၢၼ်ႇလီဢွၵ်ႇ သီဝၢင်းသႅၼ်ၶိူဝ်းသူႇတဝ်ႈ ႁႃသွင်ထဝ်ႈလႄႈမႃးယွၼ်း ႁႂ်ႈလႆႈမီးလုၵ်ႈၵႃႈသႅင်မွၼ်း သေၼေႃႇသွင်ၼေႃႇ ႁႂ်ႈလႆႈတေႃႇ ႁႂ်ႈလႆႈတူၵ်းၵေႃႇပဵၼ်ယိင်းပဵၼ်ၸၢႆး ႁႂ်ႈမႃးၵိူတ်ႇတီႈၼၢႆးထဝ်ႈ ယူႇတၢင်းၸၢၼ်းမၼ်း ၶႂ်ႈမၢၼ်ႇၶႂ်ႈလႆႈလုၵ်ႈ မိူဝ်ႈၽုၵ်ႈႁႃၸႅၼ်ႇမိူဝ်းၵမ်းလဵဝ် မႃးၽႅဝ်ဝၢင်းလူင်ၶဵဝ်ၶႅၼ်ပႃႇ ပႂ်ႉၵႃႈၶႂ်ႈလႆႈပုၵ်ႉၸႃႇၸၢႆးယိင်း ႁႃၵေႃႈမႃးၶႃတူဝ်ၶႃၶိင်းလႆႈ 6 ၶမ်ႈ ၵမ်းၼႆႉလႄႈ ယွၼ်းၽြႃးပိၵ်ႈပၢင်သူၸဝ်ႈ တီႈဝႃႈၶႃႈၸူဝ်ႈမဵဝ်းၼၢတ်ႈၵွင်ႈတင်းသဵင်ႈ လူင်းတႄႇပီႈလုၵ်ႈၼၢႆးထဝ်ႈ မိူၼ်ၼင်ႇၵႂၢမ်းသူးတွင်းလၢတ်ႈဝႆႉတႃႉ ပီႈၼွင်ႉ သႃႇထု သႃႇထု ဝႃႈၼႆယဝ်ႉ။ ၶိင်းထဝ်ႈၼၼ်ႉတႄႉ ယွၼ်းယဝ်ႉ။ ၼၢႆးထဝ်ႈဢၼ်ၵေႃႈ ဢမ်ႇၸၢင်ႈႁႂ်ႈႁိုဝ် 10 ၼိဝ်ႉတၢင်ႇၵဝ်ႈသေလႄႈ ဝႆႈႁႃမႆႉပဝ်းလူင်ယဝ်ႉ။ ၼၢႆးထဝ်ႈၵေႃႈဝႃႈ သႃႇထု သႃႇထု သၼ်ထႃႇလႄႈ ၶုၼ်သီသိၵျႃး ၸဝ်ႈပႃးသၢင်ႈ ၸွမ်ၶူင်းဝႃႈတိင်ႇ ၵွႆးၵႃႈ မႆႈလိူတ်ႈ ပူၼ်ႉၸဵတ်းယၢမ်း ၶိင်ႇၵၢင်ၶိုၼ်း ယႃႇမေႃ တိၵိၼ်ႇၼႃႇ ပႃႇဢေႇၸၢၼ်း ၽၼ်ႇၼႃႇ တၢင်းၶိင်းၸဵမ်ၸႂ် ၼၢႆးၶႆႈၸႂ် သွင်ၶႃမိူဝ်း ယွၼ်းၵႃႇလႃႇ ယၢင်းလၢင်း ယိင်းလၢင်းၸၢႆး ၵႅၼ်ႇယွၼ်းမႃးလႄႈ ၶႂ်ႈလႆႈလုၵ်ႈ သၢၼ်သၢင်ၶုၼ်သီသိၵျႃးၵေႃႈ ပႃးဢွၵ်ႇပိုၼ်သႅင် တွင်းလၢၼ်ႉ ႁွတ်ႈႁေႃၶမ်းလွင်းတေႃႇ မိူဝ်းၽီလႃႇလွင်းမျၢတ်ႈ ႁႂ်ႈလူင်းတႄႇပဵၼ်လုၵ်ႈၼၢင်းဝႃႈ ႁူၺ်ႈၽေႃႇ ၸဵဝ်းလွင်းၶွင်ၶုင်းၵုၼ်ၸၢၼ်း ၼၢႆးထဝ်ႈယွၼ်းမၼ်းၶႃႈယဝ်ႉ။ သိၵျႃးၵေႃႈ မႆႈလိူတ်ႈၼႃႇ ဝႃႈၼႆ ၵႂၢမ်းပွတ်းမၼ်းတႄႉ တူၺ်းမႃးမိူင်းၶူင်းၵၢင်ပွတ်းၸၢၼ်းလႄႈ ၸင်ႇႁၼ်ၼၢႆးထဝ်ႈသွင်ၵေႃႉ ၽူဝ်မေးဢွၼ်ႇ ၶီလႄႈယွၼ်းလုၵ်ႈယဝ်ႉ။ ဢလွင်းၸဝ်ႈႁဝ်းၵေႃႈ ၸွင်ႇပတ်ႉ ဢလွင်း ဢၼ်ပဵၼ်သိၵျႃးၸဝ်ႈႁဝ်းၵေႃႈ ၸွင်ႇပတ်ႉလူင်းမိူဝ်းၽႅဝ်တီႈႁေႃဢလွင်းလႄႈ ၸွင်ႇလႆႈထၢမ်မႃး သိၵျႃးလူဝ်ႇသင်။ သိၵျႃးသမ်ႉဝႃႈ ၶႃႈမႃးပၢင်းၸဝ်ႈလူင်းမိူဝ်း တေပဵၼ်လုၵ်ႈၼၢႆးထဝ်ႈ ၼၢႆးၶႆႈၸႂ်တၢင်းၸၢၼ်း ၼွၼ်းပႃႈၸၢၼ်းမႆႉပဝ်းလူင် ဝႃႈၼႆယဝ်ႉ။ ဢလွင်းၵေႃႈ ၸွင်ႇႁဝ်းပိုၼ်မွၵ်ႇသိၵျႃးသေလႄႈ လူင်းမႃးၸွမ်းၼင်ႇၵႂၢမ်းသိၵျႃးယူႇယဝ်ႉ။ ဢလွင်းၵေႃႈ လူင်းမႃးသေယဝ်ႉ ၵမ်းၼႆႉ ဢမ်ႇလူင်းမႃးၵွႆးမၼ်းၸဝ်ႈ၊ ၵွႆးၵႃႈ ဢၼ်ပဵၼ်ၼွင်ႉမၼ်းၸဝ်ႈ ႁူမ်ႈႁွမ်းၸွမ်းယူႇသေႇသေႇၼၼ်ႉၵေႃႈ ၸွင်ႇလူင်းမႃးၸွမ်းၵၼ်ယဝ်ႉ။ မႃးတႄႇပဵၼ်လုၵ်ႈၼၢႆးထဝ်ႈယဝ်ႉ။ ၵမ်းလဵဝ်ၵွႆး မၢၼ်ႇတိၼ်သွင်ၵေႃႉ ၸွမ်းၵၼ်ယူႇယဝ်ႉ။ ပေႃးမၢၼ်ႇမႃးသွင်ၵေႃႉၸွမ်းၵၼ် ၼၢႆးထဝ်ႈၵေႃႈ ၼွၼ်းၽၼ်ႁၼ်လိူၼ်လႄႈ လိူၼ်လူင်လုၵ်ႈၼိုင်ႈယဝ်ႉ။ သမ်ႉၵၢင်ဝၼ်းလုၵ်ႈၼိုင်ႈယဝ်ႉ တူၵ်းမႃးသႂ်ႇပုမ်ၼၢႆးၵမ်းလဵဝ်ယဝ်ႉ။ ပေႃးဝႃႈမႃးတူၵ်းသႂ်ႇပုမ်ၼၢႆးၵမ်းလဵဝ်ၵေႃႈ မိူင်းလႅင်းမႃး ၽႃႉပၢင်ႇသႂ်မႃး ၼၢႆးထဝ်ႈၵေႃႈ ၸင်ႇလၢတ်ႈပၼ်ၽူဝ်မၼ်းယဝ်ႉ။ သိၵျႃးၸႃႉ ၶမ်ႈဝႃးၼွၼ်းၽၼ်လိူၼ် ၵၢင်ဝၼ်းတူၵ်းႁႂ်ႈၵူၼေႃႈ သူၶႂ်ႈႁူႉ။ လႆႈသွင်ၵေႃႉဢိူဝ်ႈၼၼ်ႉ။ ႁႃး မႅင်ၵိူတ်ႇၵေႃႉၵေႃႉၼေႃႈ။ မႃးတီႈသူၵေႃႉ မႃးတီႈႁဝ်းၵေႃႉၶႃႈ။ ၵမ်ႉၸၢင်ႈသဵင်ႈ ဢေႈ ႁႂ်ႈပၼ်ပဵၼ်မၼ်းၵွႆးမႃးၵေႃႈ ၵိူတ်ႇၵမ်းၵေႃႉၵေႃႉယဝ်ႉၼေႃႈ။ သုၵ်ႉသၵ်ႉၼႃႇ ယိုင်ႈပိူင်ၼမ် ႁဝ်းမႅင်ၵိူတ်ႇဢိူဝ်ႈ။ ၸႃႉယဝ်ႉ ယႃႇပေမေႃးၼမ်လႄႈ တိုၼ်းမႄႈမၼ်းၼႃႇ။ မႄႈၵေႃႈၸွႆႈသူလႃႈ ၵေႃႈၸွႆႈသူလႆႈ ၵေႃႈၸွႆႈသူမၼ်းၽွင်ႈၵႂႃႇ ၵေႃႈၸွႆႈသူၵိူတ်ႇၵႂႃႇ ဝႆႉတီႈသူလႃႈ။ ၶႃၽူဝ်မေးၵေႃႈ ဝႃႈၼႆ ႁင်းၵၼ်သေယဝ်ႉလႄႈ တွၼ်ႈလႆႈႁဵတ်းပွၵ်ႈလုၵ်ႈလၢင်းလၢင်းၼႆႉ ယွၼ်းပၢင်းၵေႃႈ ႁႃမႃးယွၼ်းပၢင်းၶႅၵ်ႇၼႆႉ လႆႈၸႂ်မႃး သမ်ႉမႃးၽၼ်ၼၼ်ႉ လိူၼ်ၵၢင်ဝၼ်း ၵွႆးၵႃႈ ပေႃးပႆႇလႆႈလိူၼ်ပၢႆ 7 ဝၼ်းၼႆႉ ပႆႇမိူဝ်းႁိူၼ်းယဝ်ႉႁႃႉၼႆႉ။ ႁႃယူႇၼႂ်းထိူၼ်ႇၼႂ်းၶိူဝ်းလႄႈ ႁႃၵိၼ်မၢၵ်ႇမႆႉႁူဝ်မၼ်း လိူၼ်ပၢႆ 7 ဝၼ်း ၸင်ႇပႆမိူဝ်းႁႃႁိူၼ်းယဝ်ႉၵွၼ်ႇႁႃႉယဝ်ႉ။ ၶႃၵေႃႈဝႃႈၼႆယူႇယဝ်ႉ။ တၼ်းၼႆ သၢႆၵႂၢမ်းလၢမ်း ပိုၼ်းမိူဝ်းၸပ်း ၶုၼ်လူင်မၼ်းတြႃး ၸဝ်ႈပႃးၼင်ႈၵိၼ် မိူင်းပႃးၽဝတ်ႉတီႇ ၵွပ်ႈပိူဝ်ႈဝၢၼ်ႈႁိူင်းမိူင်းသႃႇၼီႇယႃႇ ၵျႃႉၼႅၼ်ႈလိၼ်ၽႅၼ်ႇပဵင်းၽိင်ႈ သီႇၸိင်ႇပႅတ်ႇပႃႉ သီႇၼႃႈပႅတ်ႇၽၢႆႇ ၵပ်းၵၢႆႇႁိူဝ်းႁွင်ႈ ၼႃႈၶဝ်လွင်ႈမႂ်းသူ တီႈယူႇပိုၼ်ႉၸႄႈၵၢင်ထၢၼ်ႇၼႆႉ ၵူၼ်းၵေႃႈၵွႆၵိုၼ်း ၼႆလႄႈ မိူဝ်ႈၼၼ်ႉ မႁႃႇယႃႇၸႃႇၵႅၼ်ႇၸဝ်ႈ ၽၼ်းၶႆးသွင်ၶႆႇ လုၵ်ႉၸႅင်ႇမႆႈမိူင်းလူင် လႄႈ ပၽဝတ်ႉတီႇၸိုင်ႈၵၢဝ်ႇ ၽၼ်းၼၼ်ႉ ၶုၼ်လူင်ႁေႃၶမ်း လၢၵ်ႇမီးမႃး မဝ်ငၢႆႈ ယဝ်ႉ ၵမ်းၼႆႉ သၢႆၵႂၢမ်းၶမ်ႈၶိုၼ်းၸပ်း ဢၼ်ပဵၼ်ၶုၼ်ႁေႃၶမ်းလူင် သေႃးၵပရိတေႇဝမင်းလူင် သမ်ႉၽၼ်းၼၼ်ႉ ၽႆးဢွၼ်ႇသွင်ၶႆႇ လုၵ်ႉမုၵ်ႉၵၢင်မႃး မႆႈမိူင်းမၼ်းၸဝ်ႈယဝ်ႉ။ မၼ်းၸဝ်ႈၵေႃႈ သေလၢႆဝၢၼ်ႈ သေလၢႆမိူင်းၼႃႇ ၽိူဝ်ႇမိူင်းလႅင်းမႃး ၸွၵ်ႇၵႂႃႇႁွင်ႉ သီႇဢႃႇပုင်ႇၼႃးၶဝ် မႃးတၵ်ႉတူၺ်းၵၼ် ၶၼ်ၽႂ်းၽႂ်းယဝ်ႉ။ ႁိူၺ်း လွတ်ႈၸႃႉလႄႈၼႆႉ ၼေႃႈ ၵႂႃႇႁွင်ႉသြႃႇလူင်မႃးလူး သြႃႇပီႇတႃႇမႃးလူး ဝႆးဝႆးလူး သူၺ်ႇ မၼ်းၵေႃႈလႅၼ်ႈၵႂႃႇၵမ်းၼႆႉ။ ႁိူၺ်း သြႃႇပီႇတႃႇႁဝ်းၶႃႈ။ ဢိူဝ်ႈ ဢီႈသင်ႁႆႈ မိူဝ်းၵႆႈႁေႃၶႃႈဝႃႈ ပွတ်းဢွၵ်ႇမႃးမႄႈ ဢွၵ်ႇမႃးၽႅဝ်ဝႆႉႁေႃၼႃႇ ၼေႃႈ ၸဝ်ႈလူဝ်ႇယၢင်ႇတီႈၶႃႈၼေႃႈ ၸဝ်ႈတီႈၶႃႈ ၽႅဝ်မႃးတီႈၶႃႈၼေႃႈ ၽႅဝ်မႃးပေႃးႁိုဝ်လဵဝ်ၶႃႈ။ ဢိူဝ်ႈ ၶမ်ႈဝႃးၼႆႉ ႁဝ်းၽူႈပဵၼ်ၸဝ်ႈ ၽၼ်းၼၼ်ႉ ၽႆးသွင်ၶႆႇ လုၵ်ႉမႃးႁိုင်ပိူင်းသႂ် ပေႃးၸွတ်ႇဝၢၼ်ႈၸွတ်ႇမိူင်း ၼႆႉမၼ်းပဵၼ်ဢီႈသင်ဢႃႈ ၵႂႃႇႁူႉၸွမ်းယႃႇမၼ်းၼႆႉ။ ဢေႃႈ တၵ်းတူၺ်းႁူႉၶႃႈၵႂႃႇ ၸဝ်ႈဢေႃႈၶႃႈ မႃးတၵ်းတူၺ်းၵမ်းၼႆႉ တူဝ်ၶႃႈၼၼ်ႉ ပွင်ဢွၼ်ႇၵွၼ်းၵေႃႈ ၶႃႈဢမ်ႇပေႃးလူဝ်ႇထပ်းၼမ် ၵဝ်ႈလႄႈႁႃႈ ပွင်ၵၼ်ပဵၼ် 14၊ 14 လႄႈ မႃးသႂ်ႇသၢမ် ပဵၼ် 17၊ 17 သမ်ႉသႂ်ႇသွင် ပဵၼ် 19။ ၼႂ်းမိူင်းၸဝ်ႈႁဝ်းၼႆႉ သူတေႃႇမျၢတ်ႈ သူတေႃႇၵွင်း လူင်းဢဝ်ႁႂ်ႈဢႃႈၸႃႉ၊ လူင်းဢဝ်ႁႃႉ၊ ၶွပ်ႇၼမ်ႉလႅၼ်လိၼ်ၸဝ်ႈၼႆႉ လူင်းဢဝ်ႁႂ်ႈဢႃႈ။ သူတေႃႇမျၢတ်ႈ သူတေႃႇၵွင်းၶဝ် ၸဝ်ႈလူင်းဢဝ်ႁႂ်ႈဢႃႈ၊ ၸဝ်ႈလီမၢၼ်ႇၶုၼ်လီ လူင်းဢဝ်လီၶႃႈဢႃႈ။ ၵဝ်ၼႆႉ ဢမ်ႇၸႂ်ႈၸဝ်ႈမၢၼ်ႇၶုၼ်လီႁႃႉ။ ၸႂ်ႈတႄႉ ၸႂ်ႈလီၶႃႈၸဝ်ႈ။ ၸဝ်ႈသူတေႃႇမျၢတ်ႈ သူတေႃႇၵွင်း သမ်ႉလူင်းၶႃႈဢေႃႈ။ တၢင်းဢၼ်လူင်းမႃးၼႆႉ တၢင်းၵဝ်ၼႆႉ ၽႂ်လႆႈပေႉၽႂ် ၼေႃႈ တၢင်ႇၸွမ်ၵေႃႈလီၶႃႈ။ ပေႃးဝႃႈမၼ်းယႂ်ႇမႃးၼင်ႇၵၼ်တႄႉ ၸဝ်ႈဢမ်ႇပေႉမၼ်းလီၶႃႈ။ ပေႃးလဵၵ်ႉတႄႉ ၸဝ်ႈႁဝ်းပေႉၶဝ် ပိူၼ်ႈလဵၵ်ႉၶႃႈယူႇ။ မီးလႂ်မိူဝ်ႈလဵဝ်လႆႈ ဢေႃႈ တိုၵ်ႉသပ်းသၼ်ႇထီႇ တီႈယူႇၼႂ်းတွင်ႉၵၢင်မႄႈၼၢင်းမၢၼ်းၶႃႈ။ ဢိူဝ်ႈ ပေႃးပဵၼ်ၼႆတႄႉ ထုၵ်ႇလႆႈလုမ်းလႃးဝႆႉ တီႈမိူဝ်ႈလဵၵ်ႉမိူဝ်ႈလဵင်မႃး။ သေလၢႆဝၢၼ်ႈ သေလၢႆမိူင်း သေလၢႆတိူင်း သေလၢႆၼႄႇ သေလၢႆဢိူင်ႇ သေလၢႆယွင်း သေလၢႆႁေႃၵျွင်း သေလၢႆၸိူင်ႉၼၢင်းႁၢင်ႈႁေႃ တင်းသဵင်ႈမေႃႈ။ ပေႃးဢမ်ႇၶႅင်ပႅတ်ႈ မိူဝ်ႈလဵၵ်ႉတႄႉ ဢမ်ႇလႆႈ ပေႃးယႂ်ႇမႃး ၵုင်ႇပေႉၵေႃႈ ၶႂ်ႈမျၢတ်ႈတႄႉလႄႈမျၢတ်ႈဢႃႈ ၵမ်ႈဢၼ်ၵႃႈတေႃႇ ၶႂ်ႈၵွင်းတႄႉလႄႈၵွင်း ၵမ်ႈဢၼ်ၶိုၼ်ႈၸူးလူင် သူဝႃႈသင်ဢႃႈ မၼ်းမျၢတ်ႈတႄႉလႄႈ ၵမ်ႈဢၼ်မျၢတ်ႈ ၵမ်ႈဢၼ်ၵႂႃႇႁႃမၼ်းလူင် လႅင်း ဢဝ်ႁွင်ႉမႃးလႄႈ ၵွၼ်ႇလူး ပၢတ်ႇႁွင်ႉမႃးလႄႈ ၵွၼ်ႇလူး 500 ၵမ်းဢႃႈ မႃးတႅပ်းတူၺ်း 500 ဢၼ်တႅပ်းၼႃႇ ၸႂ်ႉၽၼ်းၼၼ်ႉၵေႃႈပဵၼ်လႆႈ ၸႂ်ႉယိူင်ႈၵေႃႈပဵၼ်လႆႈ ၽၼ်းမႄႈၵေႃႈသူႈ ၽၼ်းဢူႈၵေႃႈလႆႈၼႆႉ ဢမ်ႇမီးၽႂ် ပတ်ႉ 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 500 လႆႈ 100 100 မႃးတႅပ်းထႅင်ႈ ဢဝ်လႆႈ 70 70 မႃးတႅပ်းလႆႈၸဵတ်းၵေႃႉ ၸဵတ်းၵေႃႉၼႆႉ မၼ်းၸွႆႈဢႃႈ ၶဝ်ၼႆႉတႄႉ ယွတ်ႈတႄႉ ၸႂ်ႉၽၼ်းမူ မူ ၸႂ်ႉၽၼ်းမၢင် မၢင် ၸႂ်ႉၽၼ်းမႃ မႃ ပတ်ႉတိၵ်းတိၵ်း ၽၼ်းမူ ၽၼ်းမႄႈ ပဵၼ်မႄႈ ၽၼ်းပတ်ႉမႃး ၸဵတ်းၵေႃႉလႄႈ သူ 5,000 ဢၢႆႈၸိုင်ဝႆႉ 7 ဝၼ်း ၵႃႈပဵၼ်ၼၢင်းၵူၼ်းသိုပ်ႇတိူင်းမိူင်းၶမ်း ပၽဝတီႇ ၼၢင်းသိုပ်ႇတိူင်းမိူင်းၶမ်း ပၽဝတီႇၼႆႉ သူယႂ်ႇဝႆႉၽႂ် ပေႃးယင်းမႃးၼေႃႈ ပႃႇၸၢၼ်ႇတေႃႇတၢင်းႁွင်ႇ ပွင်ပုမ်ၵွင်မႄႈမႃး ၽၼ်းလႄႈ တၢင်းတူၵ်းဢေႇတၢင်းဢွၵ်ႇ 7 ဝၼ်း ဢဝ်သြႃႇမႃးပျႃးႁဝ်းၽူႈပဵၼ်ၸဝ်ႈၼႃႇ ၵႂႃႇလႄႈၵေႃႈမႃး တဝ်ႈ ႁၼ်ၽႂ်ၵေႃႈၽၼ်း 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 7 ဝၼ်း ၵႂႃႇတေမီးႁဵင်ၵေႃႈၼႆ ဝႃႈ တီႈတီႈပဵၼ်ပၢတ်ႈ တီႈၼႆႈပဵၼ်ၽၢႆႇ ပႆႁဵင်ယဝ်ႉ မႃးလႄႈ ၶုၼ်ႁေႃၶမ်းဢွင်ႇ ဝႃႈ တီႈၶႃႈ ၼၢၼ်းမိူင်းလူင် တင်းၵႃႈၸႄႈဝဵင်းလႃး ပႃးၽဝတ်ႉတီႇ ႁဝ်းၶႃႈလႅဝ်းၵႅၼ်ႇၼၵ်းတၢႆယဝ်ႉ ပီပီႁဵင်ၼိုင်ႈလူမ်လူမ် ဢွင်ႇပႃးပေႉသွႆးယဝ်ႉ ဢမ်ႇမီးလွင်ႈ ဢပျၢတ်ႈဢၶႃႇသင် ဝၼ်းသၵ်းဝၼ်းယဝ်ႉ ၵတ်းၸႃႉၸႂ်ယဵၼ် ၶေႃးၵႅၼ်ႇၵွႆတၼ်းၼႆႉၶႃႈ။ ဢေႃႈ ဢွင်ႇႁဝ်းၶႃႈ ၸဝ်ႈၽၼ်းပႅတ်ႈယဝ်ႉ ယႃႇႁဵင်ႁႃႉ။ ဢိူဝ်ႈ လဵဝ် ပၼ်သူၶဝ်ၶမ်းၵေႃႉၶၼ်ၶၼ် ၸဵတ်းၵေႃႉၸဵတ်းၶၼ် ယူႇ ၵမ်းၼႆႉ ပေႃးလႆႈလိူၼ်ပၢႆ 7 ဝၼ်းမႃး ၶႃၽူဝ်မေးၵေႃႈမႃးတႄႉ ဢလွင်း ပေႃႈမႄႈဢလွင်းၶဝ်ၵေႃႈမႃး မႃးယူႇႁိူၼ်းယူႇယေး မေးၵေႃႈမႃး မႃး တွင်ႈယႂ်ႇ တွင်ႈယႂ်ႇၵႃႈပွင် ဢၢႆႈၵျွင်းလွၼ်ႉၼၼ်ႉ မီးပဵၼ်သွင်ၵေႃႉလူး။ လူၵ်ႈၼၢႆးၵေႃႈ မႃးတႄႉ မၼ်းဝႃႈဢႃႈ ၽူဝ်မၼ်းၵေႃႈ ပိုတ်ႇဢွၵ်ႇ ပိုတ်ႇဢွၵ်ႇ ဝႃႈၸၼ်ႉသုတ်း ၵႄႈပႆၼွၼ်း ပိူၼ်ႈၼွၼ်းသွင်သၢမ်ၵေႃႉယဝ်ႉ ပိုတ်ႇဢွၵ်ႇ ပိုတ်ႇဢွၵ်ႇယဝ်ႉ။ လေႃႉ သမ်ႉပေႃးလိူမ်ႈတိုၵ်းတိုၵ်းတႄႉ သမ်ႉပေႃးၽိုၵ်းတဵၼ်းတဵၼ်း ဢဵၼ်ၶွၼ်ႇ ပေႃးတူမ်ႈယႅပ်ႈယႅပ်ႈတႄႉမႃး ၵႃႈတွင်ႉမၼ်း ၽႅဝ်ဝႆႉတႄႉ တႃႇတေဝႃႈ ယူႇသၢႆၸႂ်တိုၼ်းမီး ပီႈဝႃႈ ပီႈၶိုင်ႈၵၢင်ဝႆႉယဝ်ႉ ၵၢင်ႁူဝ်ႁၢင်ႈသဵင်ႈ ပေႃးမႆႈၵၼ်တၢင်ႇဝူဝ်းႁႃႉ ၸႂ်ႈႁိုဝ်။ ၼၼ်ႉၵေႃႈ ၼမ်ႉမၼ်းၼုမ်ႇၸၢင်ႈဝႆႉၵေႃႈ တႃႇၸိၵ်းၼမ်ႉၵေႃႈ ၵႆႉပၢၼ်မႃး ပႃးမႃးၼုမ်ႇၵေႃႈ ၵႃႈလႂ်ၵေႃႈ ၵႃႈလႂ်မၼ်းၵႂႃႇ တီႈၼၼ်ႉၼႃႇ မၼ်းၵႂႃႇ မၼ်းပႆ မၼ်းလပ်း မၼ်းၼွၼ်း မၼ်းလုၵ်ႉ မၼ်းၼင်ႈ မၼ်းယၢင်ႈ မၼ်းၵႂႃႇ မၼ်းၵိၼ် ႁဵတ်းၼႆ ၸႂ်ႈ ပုမ်ၵေႃႈယႂ်ႇၼႃႇဢေႃႈ။ ဢူဝ်း ပုမ်လူင်ပုမ်လၢင် လူဝ်ႇပဵၼ်ၸႂ်ပဵၼ်ၶေႃး။ မၼ်းတႄႉမၼ်းဝႃႈ 5 လိူၼ်တူၵ်း 6 လိူၼ်ထိုင်မႃး 7 လိူၼ် 8 လိူၼ်မႃး မၼ်းၼႆႉၵေႃႈ ပုမ်ၼွႆႉ မၼ်းပဵၼ်ဢေႃႈၼေႃႈ။ ၶႂ်ႈၵိၼ်ဢီႇမဵတ်ႉၽၵ်းသူမ်ႈ ၶႂ်ႈၵိၼ်ၼမ်ႉမႆႉၼမ်ႉထၢၼ်ႇ ၶႂ်ႈၵိၼ်ၵိူဝ်ဝၢၼ်လဵၼ်ႈ တၢင်းၵိၼ်ၵေႃႈ ႁဵတ်းမၼ်းသူပ်းၸၢင်ႇၼႃႇ ပၢင်ဝႃႈ ၼႆလႄႈ သူပ်းၸၢင်ႇ ၸႅတ်ႈၸႅတ်ႈ တွင်ႉၵႆႉၶူၼ်ႉ ၼမ်ႉလၢႆးၵႆႉပုၼ်ႉၼႃႇ သူပ်းၶဝ်ႈၽဝ်ႇ ၼမ်ႉၽိတ်းၽိတ်း ၶေႃးႁိင်းၽဵင်ႇၽဵင်ႇ ၶိင်ဝူင်းမူင်းယၢဝ်းယၢဝ်း တၢႆႁိုဝ် ၼႆမႃး 10 ဝၼ်းၼၢဝ် 20 ဝၼ်းၶႆႈ ၼင်မႆႈဝႅတ်ႉဝႅတ်ႉ ၼိူဝ်လိူတ်ႇၶႅတ်ႉၶႅတ်ႉ ဢုၼ်ႇႁွၼ်ႁွၼ် ႁႃႉ ၵႂႃႇတၢင်းၵေႃႈဢူၼ်ႈ ပႆတၢင်းၵေႃႈဢူၼ်ႈ ၵူၼ်းၵေႃႈၼၵ်း ႁဵတ်းၶဝ်ႁဵတ်းၽၵ်းၵေႃႈၶၢၼ်ႉ ၵေႃႈၼင်ႈၵိၼ်ၵေႃႈၶၢၼ်ၸႂ် ၵေႃႈၶႂ်ႈတႃႇႁၢႆဢေႃႈ မၼ်းလူဝ်ႇမၼ်းလၢင်လူး ၵိၼ်တီႈလႅမ်ႈ တီႈလႅမ်ႈ ၵိၼ်တႅမ်ႈ ပေႃးၵိၼ်တႄႉ ၵိၼ်ဝႃႈၵႃႈႁိုဝ် ၵိၼ်ၸွပ်ႇ ၺွပ်းၺွပ်း ၵိၼ်ၼႆႉ တီႈလႅမ်ႈ တီႈလႅမ်ႈ ပေႃးၽူဝ်ၵွင်ႉ ၸႂ်လမ် ၸႂ်ပိၵ်ႉ ၸႂ်ပွတ်းၼႃႇ ၸႂ်လမ် ၵႆႉႁႆႈထူၼ်ႈၼႃႇ တေၵိူတ်ႇလႃႈ လူဝ်ႇထႅင်ႈ 20 ဝၼ်းဝႆႉ လႆႈ 10 လိူၼ် ထႅင်ႈ 20 ဝၼ်း မီးလွင်ႈၸူဝ်းၽူဝ် ၵႃႈႁႃႉၵိူတ်ႇၼႂ်းထိူၼ်ႇ ဝႃႈ ၽိူဝ်ႇၸိူဝ်း တွၼ်ႈမီးသမ်ႉမီးၼႆႉ ၵႃႈႁႃႉၵိူတ်ႇၼႂ်းထိူၼ်ႇ ၵႂႃႇလႄႈ ၶႃၽူဝ်မေးၵေႃႈ ၸွင်ႇပတ်ႉဢဝ်ၶဝ်ႈထိူၼ်ႇၵႂႃႇလႄႈမႃး ပေႃးပတ်ႉဢဝ်ၶဝ်ႈထိူၼ်ႇဢဝ် ၵႂႃႇႁဵတ်းသုမ်ႉမုင်းၽိူဝ်ႇတွင်ငၢမ်းငၢမ်း ၵေႃႈသိုပ်ႇတႃႇမႆႈပေႃးလူင်တူဝ်ၼၼ်ႉ ၼင်ႇၵဝ်ႇယဝ်ႉ။ ပေႃးလႆႈ 20 ဝၼ်းမႃး ၼၢႆးၵိူတ်ႇပွတ်ႉတႄႉဝႆႉ ၼၢႆးၵေႃႈၵိူတ်ႇ မိူဝ်ႈတွင်ႉၸဵပ်းတွင်ႉၵႅၼ်ႇ မိူဝ်ႈတေမႅၼ်ႈလႆႈၸႂ်ႉၽူဝ်ၸွႆႈဝႃႈ ၸုင်ၸွႆႈဢဝ်ၽွင်ႈလႃႈ တွင်ႉၸဵပ်းၼႆႉၼေႃႈယဝ်ႉ။ ၵဝ်ၵေႃႈၸဵပ်းႁဵတ်းၼၼ်ၵွၼ်ႇ ၵဝ်ၸဵပ်းဝႃႈၸဵပ်း ၵဝ်ၵေႃႈ ဢိူဝ်ႈ ႁိူၺ်း ၸဵပ်းႁႃႉ ၸဵပ်း ၸဵပ်း ဝႃႈၸဵပ်း ဝႃႈဢမ်ႇမီးလၢင်လူး ယူႇၵၼ် ၶဝ်ဝႃႈတေၸွႆႈလႄႈ ၵိူတ်ႇလႆႈၵိူတ်ႇၸွႆႈၽွင်ႈလႄႈ ၵိူတ်ႇ ၵိူတ်ႇ မေးၵေႃႈၼိင်ႇ မၼ်းၵေႃႈၼိင်ႇ ၸဵပ်းၼၼ်ႉၵေႃႈ ပေႃးၼိင်ႇၼႆႉၼႆႉ မၼ်း သၢမ်ပၼ်း ၼႆၶိုၼ်း မိူဝ်ႈတေလႅင်းၵႆႇတေၶၼ်ၼႃႇ မႃးသွင်ၵေႃႉတႄႉၵေႃႈမႆႈ ၵေႃႉၵိူတ်ႇဢွၼ်တၢင်း ၵေႃႉၵိူတ်ႇလိုၼ်းလင် ၸူမ်းၸူမ်းသိူဝ်းသိူဝ်းၵၼ်ႁေ ဢၼ်ၵိူတ်ႇလိုၼ်းလင်ၼႆႉ ပဵၼ်ၵဝ်ၼႃႇၼႆႉ ဢၼ်ၵိူတ်ႇဢွၼ်တၢင်းပဵၼ်သူၼႆႉ ၸႂ်ႈႁႃႉ ၼႆဝႃႈၼေႃႈ လုၵ်ႉၵၼ်ၼႆႉ ၵၢင်ၵၼ်ဢႃႈ ၼႆဝႃႈ။ ဢႃးလူဝ်း ၽူဝ်မၼ်းၵေႃႈ ၸူမ်းၸူမ်းသိူဝ်း လုမ်းလုမ်းလႃး ၵၢင်ၵၼ်လုမ်းလႃး သုၵ်ႉသုၵ်ႉသီႇသီႇ ဝႆႉဢၶုၼ် ပေႇသၵႂႃႇလွင်ႈ ၸဝ်ႈၸွမ်ၸၢႆးသမ်ႇၽႃႇ မႃးၵိူတ်ႇပဵၼ်လုၵ်ႈၵတႃႇသွင်ၵူၼ်း လုၵ်ႈၶိင်းဢၵျဵၼ်း ၸၢႆးၼၢႆးၶႆႈၸႂ် ၵိူတ်ႇမႃးၶီႇႁူဝ်ၼႂ် တေၽၢင်ႇသမ်ႇလႃႇ ၵွႆးဢၵႃႇၵၼ်ၼႆႉ သၢႆၵမ်လႃႇ မႃးၸပ်းမိူင်းလူင် တိူင်းၵႃးၸႄႈမိူင်းလႃး ပႃႇၽဝတီႇ ၼႆႉၵေႃႈ ၶိုၼ်းၼၼ်ႉ ၸဝ်ႈၶႆႇၽႃႉ ၽၼ်ႁၼ်ၼမ်ႉလုမ်ႈထူမ်ႈမိူင်း ၸဝ်ႈဢီႇပေႃးၽူး ၼႆလႄႈ မိူဝ်ႈၼၼ်ႉ မိူင်းလႅင်းဢွင်ႇ မိူင်းလႅင်းပၢင်ႇၶၢဝ်သႂ် ထိုင်မႃးၸိင်ႇၵၢင်ၼႂ် လုၵ်ႉၸဝ်ႈ ၸဝ်ႈၵေႃႈလုၵ်ႉမႃးယဝ်ႉ။ ပေႃးမိူင်းလႅင်းမႃး ၶုၼ်ႁေႃၶမ်းၵေႃႈလုၵ်ႉမႃး ပေႃးလုၵ်ႉမႃးၼႆဝႃႈ ၵႂႃႇႁွင်ႉပုင်ႇၼၼ်ႉပုင်ႇၼႃးၶဝ်မႃးတူၺ်း၊ ႁွင်ႉပုင်ႇၼႃးၶဝ်မႃးတူၺ်း။ ဢေႃႈ လူင်ႁႃႉၸဝ်ႈ ၶမ်ႈဝႃးၵေႃႈ ၽၼ်ၼမ်ႉၼွင်လူင် လုၵ်ႉဝၢၼ်ႈလုၵ်ႉမိူင်းယင်းဢေႈ။ ဢေႃႈ မႆႈၸႂ်ႁႃႉ တၢပ်ႈလႆႈငႃးၵႂႃႇ 6 2 8 3 11 7 မႃးသႂ်ႇ 18 8 မႄႈႁႃႉ ၵိူတ်ႇဢဝ်ႁႃႉလူးၼႆႉ ၵိူတ်ႇဢဝ်ႁႃႉ မီးၼႃႈၽႆးႁႃႉၸဝ်ႈ။ ႁႃႉ မီးၼႃႈၽႆး ၽႆးမႆႈဢႃႈမႃး မၼ်းၸဝ်ႈ မီးတိုၵ်ႉဢမ်ႇၽႆးႁႃႉ။ ႁွင်ႉမႃး လၵ်းမၼ်းၸဵတ်းၵူၼ်း ႁွင်ႉမႃးၵမ်းၼႆႉ ႁွင်ႉမႃးၼႆႉ ၵႂႃႇ သူၵႂႃႇဝႆးဝႆး ၵႂႃႇၽၼ်းပဵၼ်ဝိဝ်ႇၽႆးႁေ သမ်ႉဝႃႈထႅင်ႈၵမ်းၼိုင်ႈ။ ၶဝ်ၵူၼ်းၸဵတ်းၵေႃႉ သွၵ်ႈၶိုၼ်ႈသွၵ်ႈယေး မီးၽႂ်ၵေႃႈယဝ်ႉ ပေႃးယင်းယူႇၽႆးတႄႉ ပၢင်ႁဵတ်း ၽၼ်းၽၼ်းတၢပ်ႇတၢပ်ႇ ပွတ်း ၼႆႉ ၵွႆၸၢင်ႈႁိင်ၼၼ်ႉဝႃႈ 7 ဝၼ်း ဢၼ်ပိူၼ်ႈတၼ်းပၢႆႈၵေႃႈပၢႆႈ ဢၼ်တၼ်းပၢႆႈၵေႃႈႁူမ်ႈပၢႆႈၼႃႇ။ ယဝ်ႉ ဢွမ်ႇၽိုၼ်းဢွမ်ႇၽႆး သွင်ၶႃၽူဝ်မေးယဝ်ႉလႄႈ လုၵ်ႈၶႃၵေႃႈ ယႂ်ႇမႃး ယႂ်ႇမႃး တွင်ႈတၢင်ႇပၼ်ၸိုဝ်ႈဝႃႈ သိတ်ႉထတ်ႉထၵုမႃႇရႃႇဝႃႈ။ သိတ်ႉထတ်ႉထၼႆႉ ပဵၼ်ပီႈ ၵုမႃႇရႃႇ ပဵၼ်ၼွင်ႉမၼ်းဝႃႈ။ ယႂ်ႇမႃး ယႂ်ႇမႃးလႄႈ လႅဝ်လိူၼ်ပၢႆ 7 ဝၼ်း ၶႃၵေႃႈ ၸင်ႇဢွၼ်ၵၼ်ၶိုၼ်းမႃး ပွၵ်ႈႁိူၼ်းပွၵ်ႈယေးယဝ်ႉ။ မႃးၽႅဝ်ႁိူၼ်းၽႅဝ်ယေးယဝ်ႉ တေၸႂ်ယဝ်ႉ။ ၵမ်းၼႆႉ လုၵ်ႈၶႃၵေႃႈ ယႂ်ႇမႃး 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 ဢူႈၶဝ်ၵေႃႈ ႁဵတ်းမၢၵ်ႇၶင်ပၼ် မၢၵ်ႇၼိမ်းပၼ် ႁဵတ်းဝူဝ်းႁဵတ်းၵႂၢႆးပၼ် ႁဵတ်းမႃႉလၢႆးဢွၼ်ႇပၼ် ႁဵတ်းၵွင်မူၵ်ႇမႆႉ ၼူၵ်ႉလီလေႃႇ ပေႃႈၶဝ်ႁဵတ်းပၼ် တိင်ႇတုမ်ႇဢွၼ်ႇ ၵွင်မူၵ်ႇမႆႉ မွၵ်ႇၵွင်ႈတွပ်ႇဢွၼ်ႇပၼ်။ တႃႇပဵၼ်မၢၵ်ႇၵုင်ႇၵွၼ်ႇ မၢၵ်ႇဢွၼ်ႇလွၼ်ႉ တႃႇတေပိုတ်ႇဢဝ်တူၸႂ်ပိူၼ်ႈတၢႆတႄႉ ႁဵတ်းပၼ်လႃးလႃး ၵွႆးၵႃႈ ႁဵတ်းပၼ်ၸိုင် ၵွင်ၸိုင်မွင်းဢွၼ်ႇႁေ ၵူႈၸိူဝ်ႉၵူႈမဵဝ်း ႁဵတ်းဝူဝ်းႁဵတ်းၵႂၢႆးၶႃႈ ပီႈၼွင်ႉၼွင်ႉၸၢႆးၵေႃႈ ယႂ်ႇမႃး ႁင်းၽႂ်ႁင်းမၼ်း 2 ၶူပ်ႇ 3 ပီမႃးယဝ်ႉ 4 ၶူပ်ႇ 5 ပီမႃးယဝ်ႉ။ ဝႃႈငၢႆႈထွမ်ႇၵႂၢမ်းၼႃႇ လၢတ်ႈတေႃႇမႄႈၵေႃႈဢေႃႈ လၢတ်ႈတေႃႇပေႃႈၵေႃႈၶႃႈ ၵႂႃႇပၢၵ်ႇၼႃႈမႃးတႃ ပေႃႈမႄႈၵေႃႈ ၸႂ်လီၸႂ်ဝၢၼ် လုၵ်ႈၵူၼ်းၽၢၼ် ပီၵေႃႈပီႁၢင်ႈၵေႃႈႁၢင်ႈလီ ဢမ်ႇမီးတၢင်းၶီ ဢမ်ႇမီးတၢင်းၶေႃး ဢမ်ႇမီးတၢင်းပေႉ ၶီဢမ်ႇႁႄႉ ႁူဝ်ဢမ်ႇၶႆႈ ဢမ်ႇမီးၼိူဝ်ႉမႆႈ ဢမ်ႇမီးၼိူဝ်ႉလိူတ်ႇ တီႈမိူဝ်ႈၸိူဝ်းသူၵိူတ်ႇဢွၵ်ႇမႃး ယေႃးၵၢမ်ႇတွၼ်ႈတိူဝ်ႉၼိူဝ်ႉ သမ်ႉပေႃးၶွင်သုင် ၼႃႈပေႃးၶၢဝ်သွၼ်လွတ်ႈ မႄႈၶဝ်ၵေႃႈႁၵ်ႉ ပေႃႈၶဝ်ၵေႃႈပႅင်း မိူဝ်ႈလႅင်းမႃး ၶႃပီႈၼွင်ႉၵေႃႈ ဢမ်ႇတွၼ်ႈၽိတ်းၵၼ် ဢမ်ႇတွၼ်ႈဝႃႈၵဝ်ဝႃႈမႂ်း ဢၢႆႈၼွင်ႉဢိူဝ်ႈ ပီႈဢိူဝ်ႈ ဢၢႆႈၼွင်ႉၸၢႆးဢိူဝ်ႈ ပီႈၸဝ်ႈဢိူဝ်ႈ ၶႅၼ်းလႆႈယူႇသေႇသေႇသေ ၶႃပီႈၼွင်ႉၵေႃႈ တိုၼ်းႁၵ်ႉၵၼ်မႃး ပဵၼ်လႆႈပဵၼ်လီ 4 ၶူပ်ႇ 5 ပီ 6 ၶူပ်ႇမႃးယဝ်ႉ ၵမ်းၼႆႉ ပေႃးထိုင်မႃး 6 ၶူပ်ႇ 7 ပီ ပီႈဢၢႆႈမၼ်းၼၼ်ႉလႆႈ 7 ပီ ၼွင်ႉၸၢႆးလႆႈ 6 ၶူပ်ႇ ပေႃႈမႄႈၶဝ်ၵႂႃႇႁႃမႆႉႁႃတွၵ်ႇ ႁႃမွၵ်ႇႁႃမၢၵ်ႇမႃး မၢင်ပွၵ်ႈႁိူဝ်ႉဝႃႈႁိူဝ်ႉယဝ်ႉ ပေႃးမႃးလုၵ်ႈၸၢႆး ပတ်ႉၵွင်ပတ်ႉမွင်း ပီႈႁႆႈၵွင်ၼွင်ႉႁႆႈမွင်း ဢဝ်ၵူၺ်သွင်ႇလူင်းမႃး တမ်းႁႄႉဝႃႈ ပဵၼ်ၵျွင်းၽြႃးပဵၼ်ၸဝ်ႈ ဢွၼ်ၵၼ်ၵႃႈလဵပ်ႈၶူင်သူး ႁဵတ်းတၢင်းၵွင်းမူးမွၵ်ႇ ႁဵတ်းတၢင်းၵွင်းမူး ဢဝ်ၽုၼ်ႇမုၵ်ႉႁဵတ်းႁႄႉလႄႈ ၵႃႈလဵပ်ႈယူႇ တင်းဝၼ်းတင်းၶိုၼ်း သဵင်ၵွင်သဵင်မွင်း ၶႃပီႈၼွင်ႉၵေႃႈ ပေႃးမေႃယူႇသေႇသေႇ ပဵၼ်ဢၼ်ၵတ်းၸႂ်ယဵၼ်ၶေႃးယူႇတႄႉတႄႉယဝ်ႉ။ ယဝ်ႉ ၵမ်းၼႆႉ ၶိင်းလူင်ၼၼ်ႉ သမ်ႉပဵၼ်ၸပ်းၸွႆးယေႃးၵႃႇ ဢၼႃႇတိူဝ်ႉထိုင်တူဝ်မၼ်းလႄႈ ႁူဝ်မၼ်းၼၵ်း ၶႅဝ်ၽၵ်းၶႅဝ်ၶဝ်ႈ ဢမ်ႇၶႂ်ႈၵိၼ် ၵိၼ်မိူဝ်းဢူၼ်ႈမူၺ်ႈၸႂ် ၸိုတ်ႈဢမ်ႇလီ မိုတ်ႈသေမဵဝ်း။ ၶိင်းထဝ်ႈၵေႃႈ ၸွင်ႇၼွၼ်းၼၢဝ်ယဝ်ႉ။ ဢမ်ႇၸၢင်ႈႁိုဝ် ပေႃးဝႃႈ ၶိင်းထဝ်ႈၼွၼ်းၼၢဝ်ယူႇၵေႃႈ လႆႈမႃးတၢင်းၽၢၵ်ႇလိူၼ်ပၢႆပၢႆၵွႆး ဢဝ်ၶိင်းထဝ်ႈၼၼ်ႉ သဵင်ႈၵၢမ်ႇသုတ်းဝုၼ်ပႅတ်ႈ ၶႃပီႈၼွင်ႉႁေလႄႈ ပေႃးဝႃႈ သဵင်ႈၵၢမ်ႇသုတ်းဝုၼ်ပႅတ်ႈ ၶႃပီႈၼွင်ႉသေယဝ်ႉ ၵိုတ်းတၼ်းၼၢႆးထဝ်ႈမႄႈမၢႆႈၵွႆးယဝ်ႉ။ ႁဵတ်းၵေႃႉလုၵ်ႈဢွၼ်ႇမၼ်းသွင်ၸၢႆးယဝ်ႉ။ လုၵ်ႈၸၢႆးဢွၼ်ႇမၼ်းၵေႃႈ ယႂ်ႇမႃး ယႂ်ႇမႃး တိၵ်းတိၵ်းလႄႈ လႆႈမႃး 9 ၶူပ်ႇ 10 ပီယဝ်ႉ။ လႆႈမႃး 11 ၶူပ်ႇလႄႈ 10 ပီယဝ်ႉ။ ၵွႆးၵႃႈ ၶုၼ်ႁေႃၶမ်း သမ်ႉၽၼ်ႁၢင်ႈလႃႇၼႆ သမ်ႉၽၼ်ႁၢင်ႈလိူၼ်လႄႈ ၵၢင်ဝၼ်းတူၵ်းၼႂ်းမိူင်းမၼ်းၸဝ်ႈ ပေႃးလႅင်းၵႂႃႇသေသဵင်ႈယဝ်ႉ။ ပေႃးႁဵတ်းၼၼ်ယဝ်ႉ မိူဝ်ႈလႅင်းမႃး ၸွင်ႇၵႂႃႇႁွင်ႉဢဝ်ပုင်ႇၼႃးသေလႄႈ မႃးတၵ်ႉၵလႃးထႅင်ႈယဝ်ႉ။ ပေႃးမႃးတၵ်ႉၵလႃးၵေႃႈ ၵလႃးၼၼ်ႉ ႁွင်ႉဝႃႈႁိုဝ် ပေႃးလႆႈထိုင် သၢမ်လႄႈသီႇ ပွင်းၵၼ်ၸဵတ်း၊ ၸဵတ်းလႄႈသွင် ပွင်းၵၼ်ၵဝ်ႈ၊ ၵဝ်ႈလႄႈသၢမ် ပွင်း 12၊ 12 သၢမ် ပွင်း 15၊ 15 သၢမ် ပွင်း 18၊ 18 သွင် ပွင်း 21၊ 21 သၢမ် ပွင်း 23၊ 23 သွင် ပွင်း 25။ မိူဝ်းၼႃႈၸွႆႈၸဝ်ႈဢိူၺ်း လုၵ်ႈဢွၼ်ႇ ဢမ်ႇမီးဢူႈၶႃႈ ပဵၼ်လုၵ်ႈမႄႈမၢႆႈ ဢႃႇသၢၵ်ႈ ပေႃးလဵင်ႉဝူဝ်းၵႂၢႆးဢဝ်ၶႃႈယဝ်ႉ။ ဢမ်ႇမီးဢူႈၶႃႈ ပဵၼ်လုၵ်ႈမႄႈမၢႆႈၶႃႈ။ ယႂ်ႇမႃးတီႈလီယဝ်ႉၶႃႈယဝ်ႉ ၸဝ်ႈဢိူၺ်း ဝႃႈၼႆသေလႄႈ ၶုၼ်ႁေႃၶမ်းၵေႃႈ ဢမ်ႇၸၢင်ႈႁဵတ်းႁိုဝ် မၼ်းၸဝ်ႈၸင်ႇႁွင်ႉဢဝ်လၵ်းမႃးလွမ်ၸဵတ်းၵေႃႉမႃးၵမ်းလဵဝ်ယဝ်ႉ။ ၵႂႃႇလႃႈ ၵႂႃႇလႃႈ သူၵႂႃႇႁႃသွၵ်ႈတဝ်ႁႃဝႃႈဢဝ်လႃႈ။ ၸၢင်ႈႁဵတ်းႁိုဝ် ၵႂႃႇၽၼ်းပႅတ်ႈလုၵ်ႈဢွၼ်ႇဢၼ်မီးဢူႈဝႆႉ ပေႃးမီးဢူႈသူယႂ်ႇၽၼ်းပႅတ်ႈ တေႁူႉၶႃႈလႃႇၸဝ်ႈ၊ ပေႃးမီးဢူႈ မီးဢူႈ တေႁူႉၶႃႈလႃႇၸဝ်ႈ တေႁူႉၶႃႈ။ ၵွႆးၵႃႈ ပေႃးသူၵႂႃႇ ပေႃးလႆႈတေဢဝ်တင်းငိုၼ်းလႆႈၵႂႃႇၵမ်းလဵဝ်။ ပေႃးမီးဢူႈ ယႃႇပၼ်ငိုၼ်းၸၢႆႇ၊ ပေႃးမီးဢူႈ ပေႃးၼႆၸိုင် ပၼ်ၵေႃႉမူးမူး။ ပေႃးဝႃႈပၼ်ငိုၼ်းယဝ်ႉ ႁႂ်ႈၶဝ်ၸူႉၵၼ်သေ ၵမ်းၼႆႉ ပေႃးဝႃႈပၼ်ငိုၼ်းယဝ်ႉၼႆ ၵေႃႉမူးၸူႉၵၼ်၊ ပေႃးၶဝ်ၸူႉၵၼ်ယဝ်ႉ ႁႂ်ႈပၼ်ထႅင်ႈၵေႃႉသၢမ်ပႄး ႁႂ်ႈပူၵ်ႉတႃ။ ပေႃးပူၵ်ႉတႃယဝ်ႉ တင်းသဵင်ႈယဝ်ႉ ပေႃးၼႆၸိုင် သူၸွင်ႇၵွႆႈၶိုင်ပၼ်ၶဝ်လႃႇ ဝႃႈၼႆသေလႄႈ လၢတ်ႈပၼ်ဢၵျွင်းၸိူင်ႉၼင်ႇတင်းသဵင်ႈယဝ်ႉ။ ပိူဝ်ႈၵမ်းၼၼ်ႉ လၵ်ႉမႃးလွမ်ၶဝ် ၵူၼ်းၸဵတ်းၵေႃႉၵေႃႈ ၸွင်ႇဢၼ်လဵပ်ႈလူင်းၽၢႆႇၵႂႃႇယဝ်ႉ၊ ၸွင်ႇၵႂႃႇၺႃးသႂ်ႇ ပၢင်မုၵ်ႉလုၵ်ႈဢွၼ်ႇ ယိင်းၸၢႆးလဵင်ႉၵႂၢႆး မီးယူႇၶဝ် 500 တဵမ်တဵမ် ပၢင်လူင်တူင်ႈၼႃး ဝၼ်းတူၵ်းဝဵင်းၵႆၵႆၼၼ်ႉယူႇယဝ်ႉ။ ၸိူဝ်းၶဝ်ၼၢင်းသႅင်ၵေႃႈ တိုၵ်ႉလႅၼ်ႈလမ်း၊ ၼၢင်းၶမ်းတိုၵ်ႉတေႃႇမီ၊ ၸိူဝ်းၶဝ်ၼၢင်းလီတိုၵ်ႉလဵၼ်ႈမူၼ်ႈ တိုၵ်ႉႁူၼ်ႈပၼ်းၵၼ်၊ ၸိူဝ်းၼၢင်းၸၼ်လႄႈၼၢင်းၸၢမ် တိုၵ်ႉထၢမ်ၵၼ်ဝႃႈ ၵျႃႉဢိူဝ်ႈႁဝ်း ၵျႃႉဢိူဝ်ႈႁဝ်း ဝႃႈၼႆ။ ၸိူဝ်းၸၢႆးသႅင် ၸၢႆးၵေႃႇ ၸၢႆးၼေႃႇ ၸၢႆးၸိုၼ်ႈ ၸၢႆးၸိုင်ႈ ၸၢႆးသႃႇၶဝ် တိုၵ်ႉပတ်ႉၵႄပတ်ႉၼိမ်းၵၼ် ပေႃးမၼ်းပၼ်းႁိူၼ်းႁိူၼ်း လဵင်ႉဝူဝ်းလဵင်ႉၵႂၢႆး မီးယူႇၵႃႈသိုဝ်ႈ ပၢင်လူင်တူင်ႈၼႃး ဝၼ်းတူၵ်းဝဵင်းပုၼ်ႉယဝ်ႉ။ ၽႂ်ၵေႃႈဝႃႈ ၸူဝ်ႈၼႃႇႁဝ်းဢေႈ ဝႃႈၼႆ။ ၽိူဝ်ႇၵမ်းၼၼ်ႉ လၵ်ႉမႃးလွမ်လူင်ၸဵတ်းၵေႃႉၵေႃႈ ၸင်ႇၵႂႃႇယူႇဢမ်ႇၵႆဢမ်ႇတမ်သေလႄႈ ႁွင်ႉၶဝ်ယဝ်ႉ။ ႁိူၺ်း လွတ်ႈၸႂ်ၼႆႉ လွတ်ႈၸႂ်ၼႆႉ ဢၼ်ၸိူဝ်းသူမီးဢူႈမႃးလူး မႃးၼၼ်ႉ မီးဢူႈဢႃႈ ပေႃးမီးဢူႈယႂ်ႇမႃး ၶႃႈဢေႈ ၶႃႈဢေႈ ဢၼ်ႁဝ်းမီးဢူႈၵႃႈႁဝ်းတူၺ်း ပိူၼ်ႈလီပၼ်ႁဝ်း ပိူၼ်ႈလီဝႃႈႁင် လႅၼ်ႈဢဝ်ၵႂႃႇ ဢီႈသင်ၶႃႈ ပေႃႈလုင်း ၸွင်ႇသူမီးဢူႈ မီးၶႃႈ။ ပေႃးမီးဢဝ်ၵႂႃႇငိုၼ်းမူးလႄႈ ပေႃးမူးမူး ပေႃးမီးဢူႈ ဢဝ်ၵႂႃႇ သီႇႁႃႈၵေႃႉ လႅၼ်ႈဢဝ်ၵႂႃႇ ၶိုၼ်းတီႈပၢင်ၶဝ် ဢီႈသင်ဢေႈ ၶႃႈ ပေႃးမီးဢူႈၼႆ လႆႈငိုၼ်းၼိူဝ်ႁဝ်း ပေႃးမီးဢူႈၼႆ လၵ်ႉမႃးလွမ် ပေႃးမီးဢူႈၼႆ လုင်းထွမ်ႇပၼ်ဝႃႈ ဢီႈ ၶဝ်ၵေႃႈၶႂ်ႈလႆႈငိုၼ်းမူး ၶဝ်ၵေႃႈတေဝႃႈမီးဢူႈၵေႃႈ မီးဢူႈၵေႃႈဝႃႈမီးၵေႃႈမီး ဝႃႈယဝ်ႉ။ ၵဝ်ၵေႃႈမီးလုင်းဢိူဝ်ႈ ၵဝ်ၵေႃႈမီးဢူႈလုင်းဢိူဝ်ႈ ၵဝ်ၵေႃႈမီး သဵင်ႈ 500 မူၵ်ႉၵေႃႈမႃး။ ႁိူဝ်း လွတ်ႈၸိူင်ႉၼႆ။ ဢေႃႈ ၵမ်းၼႆႉ ပေႃးသူပုတ်ႉတႃ ပၼ်ထႅင်ႈၵေႃႉသၢမ်ပႄႉ ပၼ်ထႅင်ႈၵေႃႉသၢမ်ပႄႉ သၢမ်ပႄႉ။ ပေႃးသူႁတ်းပုတ်ႉတႃသူ ၵေႃႉလႂ်ပုတ်ႉၵေႃႈ ပၼ်သၢမ်ပႄႉ ၵေႃႉလႂ်ပုတ်ႉၵေႃႈ ပၼ်သၢမ်ပႄႉ။ မၢင်တႄႉ ပေႃးမၢင်ၼႆၵေႃႈ ၸိူဝ်းပိူၼ်ႈပုတ်ႉၵႅၼ်ႇဝႃႈ ၸိုင်ဝႃႈ တၢႆယဝ်ႉ ဢူႈဢိူၺ်း တၢႆယဝ်ႉ မႄႈၵေႃႈလႆႈၵေႃႈ လေႃႇပိုတ်ႇတူၺ်းၵၼ် ပေႃးလေႃႇပိုတ်ႇတူၺ်းၵၼ် လေႃႇႁၼ် ပေႃးလေႃႇႁၼ်ၵေႃႈ ဢမ်ႇလူဝ်ႇဝႃႈႁဵတ်း ၵေႃႈလႆႈလေႃႇလုၵ်ႉယၢတ်ႇ တႃႇသွင်ၵေႃႉ ပိူၼ်ႈပိုတ်ႇၵႅၼ်ႇ ၼွင်ႉပတ်ႉတီႈလႂ်မႃးႁေ ၸိူင်ႉၼၼ်ၼႃႇ ၼႆ ၵမ်ႈၽွင်ႈၵေႃႈ ၽၼ်း ၶိတ်းတင်ႈတူႈတူၵ်း ၽင်ႇၼမ်ႉၽင်ႇႁွင်ႈ ၵမ်ႈၽွင်ႈၵေႃႈ ပႆတူၵ်းတူင်ႈတူၵ်းၼႃး မၢင်ၸႃႉ တူၵ်းလူင်းပႃႇမွၼ် ၵမ်ႈၽွင်ႈ တူၵ်းၼႂ်းပႃႇၽၵ်းၵူတ်ႇ ၵမ်ႈၽွင်ႈ လႅၼ်ႈပေႃးပူၼ်ႉမိူဝ်းၵႆ သမ်ႉမႃးလိုမ်းထူင်ဢွၼ်ႇၶိုၼ်း လႅၼ်ႈၶိုၼ်းမႃးဢဝ် ၼၼ်ႉၵေႃႈ ဢမ်ႇလွတ်ႈပိူၼ်ႈ တွင်းမၢင်ပႆ သဵင်ႈသဵင်ႈၵေႃႈ မႃးႁဵတ်း 500 ၵွႆမူတ်းယဝ်ႉ ၵမ်းၼႆႉ လုၵ်ႈယိင်းၸၢႆးပိူၼ်ႈတၢႆမူတ်းယဝ်ႉ။ ၵမ်းၼႆႉ ၶဝ်မႃးဢုပ်ႇၵၼ်ဝႃႈ ယႃႇပေၼၼ်လႃႈ ၶဝ်ၼႆႉ ႁဵတ်းမႃး သွင်ၶျၢတ်ႈသၢမ်ၸိင်းယဝ်ႉယဝ်ႉ။ ပထမ မႄႈမၢၼ်ႈ၊ တုတိယ မႄႈၼွၼ်းၽႆး၊ တတိယ မႃး သမ်ႉမႃးထိုင်ပွၵ်ႈၶႅၵ်ႇၼႆႉ ၵူၺ်းၵႃႈ ယႃႇပေၼၼ်လႃႈ။ မိူဝ်ႈလဵဝ်ၼႆႉ ႁဝ်းၵေႃႈႁဵတ်းမႃးၼႆႉ ထူၼ်ႈထိုင်ၼမ်ၼႃႇယဝ်ႉ မႅၼ်ႈ 2500 ယဝ်ႉ။ ၵူၺ်းၵႃႈ 2500 ဢၼ်ဝႃႈၼႆႉ ႁၼ်တူဝ်မၼ်းၵူၺ်း၊ ဢၼ်ၼႂ်းတွင်ႉႁဝ်း ယႃႇပေလၢတ်ႈပႃးလူးၵေႃႈ။ ႁဝ်းမိူဝ်းလဝ်ႈၶုၼ်ႁေႃၶမ်း ဝႃႈသဵင်ႈယဝ်ႉ ဝႃႈၼႆၵူၺ်းလႃႈ။ ၶဝ်ၸိူဝ်းၼႆႉ ယိူဝ်ႈၵႂၢမ်းပႆႇၸဵတ်းဝၼ်း ယႃႇပေၵူႈမိူဝ်းႁေႃႁေ ဝႃႈၼႆ ႁဝ်းၶုၼ်ႁေႃမၼ်းသေလႄႈ ဢွၼ်ၵၼ်မိူဝ်းယူႇတၢင်းႁိူၼ်းတၢင်းယေးၶဝ်ယဝ်ႉ။ ၶမ်ႈၵေႃႈၶမ်ႈမႃးယဝ်ႉ ၵမ်းၼႆႉၼေႃႈ လုၵ်ႈယိင်းပိူၼ်ႈၵေႃႈဢမ်ႇမႃး လုၵ်ႈၸၢႆးပိူၼ်ႈၵေႃႈဢမ်ႇတဝ်ႈ။ ၵူႈၼႂ်တႄႉ သဵင်ဝူဝ်းသဵင်ၵႂၢႆး ဢွၵ်ႇၶွၵ်ႈၵႂႃႇ တႃႇၵူႈၶမ်ႈတႄႉ သဵင်ဝူဝ်းသဵင်ၵႂၢႆး ၶိုၼ်းၶဝ်ႈၶွၵ်ႈမႃး။ ၶမ်ႈၼႆႉၸိုင် ဢမ်ႇမႃးလၢႆလၢႆလႄႈ သမ်ႉပေႃးယဵၼ်သီႇ ၸီႉဝႆႉၵမ်းလဵဝ်။ သဵင်ႁိင်ႇတိင်းတိင်းၵေႃႈဢမ်ႇမႃး၊ သဵင်ႁွၵ်ႈတူၵ်းတူၵ်းၵေႃႈဢမ်ႇမႃး၊ သဵင်ႁွၵ်ႈပၢႆးၵႂၢၵ်ႈၵႂၢၵ်ႈၵေႃႈဢမ်ႇမႃး၊ သဵင်မႃႉၵေႃႈဢမ်ႇမႃး။ ၸိူဝ်းပိူၼ်ႈႁၵ်ႉလုၵ်ႈႁၵ်ႉလၢင်းတႄႉ သမ်ႉပေႃးပိုတ်ႇမုင်ႈမွင်းတွင်းတႃ ပိုတ်ႇတႃယူႇၵမ်းလဵဝ်ယဝ်ႉ။ လုၵ်ႈၸၢႆးႁဝ်းၸိုင်မႃးဢေႈ၊ လုၵ်ႈယိင်းႁဝ်းၸိုင်မႃးဢေႈ။ ၶဝ်ပေႉၵႆႁင် ၵႂႃႇလဵင်ႉဝူဝ်းလဵင်ႉၵႂၢႆး တင်းဝၼ်း ၵႂႃႇလဵင်ႉဝူဝ်းလဵင်ႉၵႂၢႆး တင်းဝၼ်း တေမႃးၼေႃႈ ဝႃႈၼႆ ၸိုင်ပေႃးထၢမ်ႁႃယူႇယဝ်ႉ။ ၸိူဝ်းႁၵ်ႉလုၵ်ႈႁၵ်ႉလၢင်းတႄႉ ပဵၼ်ဢၼ်ထၢမ်ႁႃတႄႉတႄႉ ဢမ်ႇလူင်ဢမ်ႇလိုမ်း။ ၸိူဝ်းၸင်းလုၵ်ႈၶဝ်တႄႉ သမ်ႉဝႃႈ လုၵ်ႈမႃလူင် လုၵ်ႈယွၵ်းလူင် လုၵ်ႈၵႅၵ်းလူင် လုၵ်ႈပဵၼ်လၢႆလူင် ႁူႉၵႂႃႇႁူႉမႃးၼႆ ႁႃတွႆႇၶဝ်တင်းဝၼ်းယူႇ ႁႃမူၺ်ႉၶဝ်ယူႇ။ ၼႂ်းၵၢင်ဝၼ်း ပေႃးတူၵ်းမူၼ်း ပေႃးႁၢႆၼႆ ၵႂႃႇႁႃတွႆႇၶဝ်ယူႇ ႁႅင်းၶဝ်မႃးၼႆ ငိူဝ်ႈလူင် လုၵ်ႈၵႂႃႇၶႂ်ႈၶဝ် ၶႂ်ႈၼွၼ်း ၶႂ်ႈၼွၼ်း ၶႂ်ႈယူႇၵေႃႈလႆႈယူႇ တူၺ်းႁီမႄႈၶဝ် လွၼ်ႉၵႅၵ်ႉၵေႃႈလႆႈ လုၵ်ႈၵႂႃႇၶႂ်ႈၶဝ် လွၼ်ႉမႃသမ်ႉလူင်ဢႃႈ ၼႆႉ ၸၢႆးပိူၼ်ႈၸင်းလုၵ်ႈဢွၼ်ႇတႄႉ ၸၢႆးပိူၼ်ႈႁၵ်ႉတႄႉ ႁဝ်းၵႂႃႇၶႂ်ႈတူၺ်း ၽႂ်ၵေႃႈႁဝ်းၶႂ်ႈတူၺ်း ပႅပ်ႇပုမ်ၵႂႃႇလႃႈ ၶမ်ႈၵေႃႈၶမ်ႈဢဝ် ၵမ်းၼႆႉ ၶမ်ႈမႃးၵေႃႈ ပိူၼ်ႈတေလႅၼ်ႈထၢမ်မၼ်း ၸွမ်းၵိဝ်ႇၼၼ်ႉၼေႃႈ။ ၼၢႆးၵေႃႇၵေႃႈ လႅၼ်ႈမိူဝ်းတူဝ်ၼၢႆးဢၢမ်း၊ ၼၢႆးဢၢမ်းၵေႃႈ လႅၼ်ႈမိူဝ်းထၢမ်ၼၢႆးဢၢႆႈ၊ ၼၢႆးဢၢႆႈၵေႃႈ ႁႆႈလူင်းမိူဝ်းထၢမ်ၼၢႆးမႂ်ႇ၊ ၼၢႆးမႂ်ႇၵေႃႈ လႅၼ်ႈမိူဝ်းထၢမ်ၼၢႆးၶမ်း၊ ၼၢႆးၶမ်း ႁပ်ႉလူင်းမိူဝ်းထၢမ်ၼၢႆးသိင်ႇ ၼႆလႄႈ သိင်ႇလႄႈၵေႃႈ လႆႈတွၼ်ႈထၢမ် ပေႃးပၼ်ႇ ဝႃႈၸိူင်ႉၼႆ။ လုၵ်ႈသူမႃး လၢၼ်သူမႃး မႃး သူလုၵ်ႈမႃး မႃး ၵႂႃႇလဵင်ႉလၢင်လၢင်ဢေႈ ဢဝ်လဵင်ႉတႄႉ ၸႅင်ႈသမ်ႉပေႃးမႃးမိူဝ်ႈၼႆႉၼေႃႈ လုၵ်ႈၽႂ်ၵေႃႈမႃး ၸိူဝ်းပိူၼ်ႈႁပ်ႉတႄႉ ပိူၼ်ႈပေႃးၼွၼ်းလပ်းဢဝ်မႆႈ တၢၼ်ႇပိူၼ်ႈၸႃႉၸမ်လွၼ်ႉတႄႉ ဢမ်ႇႁူႉလႃႈ လွၼ်ႉၶဝ်ၵေႃႈ ၵႂႃႇမၢၼ်ႈမၢၼ်ႈၵေႃႈ ပေႃးလိုမ်းပဵၼ်ၵေႃႈ ပဵၼ်ၵမ်းယဝ်ႉ။ မိူဝ်ႈတီႈလႅင်း ၶဝ်တေဢွၼ်ၵၼ်ၵႂႃႇၵၼ် ၵႂႃႇလႃႈ ၶဝ်ၵႂႃႇၶႆႈပဵၼ်ၵေႃႈ ၵႂႃႇလႃႈ။ မိူဝ်ႈတီႈလႅင်းၵေႃႈ မၼ်းၸႂ်ၶဝ်သူၼ်တင်းၶိုၼ်းၼၼ်ႉၼႃႇ ၵႂႃႇမႆႈ ပေႃးၶဝ်ၵႂႃႇ ၵႂႃႇထႅဝ်ႁိမ်းၵွင်လူင် တူင်ႇၼႃးဝၼ်း တူင်ႇဝဵင်းမႆႈ သဵင်ၵူၼ်းၼႆႉ ပၼ်ႇလူင်းမႃးသဵင်ႈဝႆႉ ၶဝ်ၵေႃႈ ၵႂႃႇယူႇၵႆၵႆ ထွမ်ႇတႄႉမႆႈ လွၼ်ႉၸိူဝ်းၼႆႉ ၶဝ်တေဢုပ်ႇၼႂ်းဝၢင်း ၵွႆးၵွႆး ၵွႆးႁႅင်းဢေႈ ၼႆဝႃႈ။ သဵင်ပွႆးၶဝ် ပေႃးပၼ်ႇဢႃႈ သဵင်ၶဝ်ထွမ်ႇတူၺ်းလူး ၼႆဝႃႈ။ သဵင်လွၼ်ႉမၢင်ၵေႃႉဝႃႈ ၸွင်ႇႁဝ်းတေမႃး ၸွင်ႇသူၶႂ်ႈမိူဝ်းၼႃႇဢေႈ ၼႆဝႃႈ။ မၢင်ၵေႃႉထၢမ်ၵၼ် ၸွင်ႇသူၶႂ်ႈမိူဝ်းၼႃႇ ၼႆဝႃႈ။ ဢမ်ႇၶႂ်ႈမိူဝ်း ဢမ်ႇၶႂ်ႈမိူဝ်းဢဝ်တႄႉ တႄႉလႄႈ သူဢမ်ႇၶႂ်ႈမိူဝ်းလႃႈ။ မိူဝ်းၵေႃႈ ဢူႈမႄႈဢမ်ႇႁၵ်ႉၵႃႈႁိုဝ် ဢူႈမႄႈဢမ်ႇပႅင်းၵႃႈႁိုဝ် လွင်ႈတူၺ်း ပေႃးပေႃႉႁႅမ်ႁႅမ်ႁဝ်း ပေႃးလၢတ်ႈၵႂၢမ်းၵေႃႈ တၵ်ႉၼႃႈၽၢၵ်ႇဝႃႈ ပေႃးလၢတ်ႈၵႂၢမ်းၵေႃႈ ပိူၼ်ႈယၵ်ႉၵွၵ်းႁူဝႃႈ ယၵ်ႉၵႂၢမ်းၵေႃႈ ၸၼ်မၢၼ်ႁူဝႃႈ ပေႃးဝႃႈၵႂၢမ်းၵေႃႈ ၸႂ်ႉတၢႆ ၸႂ်ႉမူၺ်ႉ ၸႂ်ႉမွတ်ႇဝႃႈ ပေႃးဝႃႈၵႂၢမ်းၵေႃႈ ၸႂ်ႉၵိၼ်ၸႂ်ႉယမ်ႉၵေႃႈ ဢမ်ႇဝႆႈ ပွၵ်ႈၵိၼ်လႆႈၶမ်းၵေႃႈ ၵိၼ်လႆႈၼၢင်းၵေႃႈ ဢမ်ႇဝႆႈ ပွၵ်ႈၵိၼ်လႆႈၸၢႆးၵေႃႈ ဢမ်ႇဝႆႈ ပွၵ်ႈၶျၢတ်ႈလႆႈ တွၵ်ႇလႆႈ ယိတ်ႈလႆႈဝႃႈ ဝႃႈၼႆ ႁဝ်းတိၵ်းတိၵ်း လႆႈၵိၼ်ၵေႃႈ လႆႈၵိၼ်တၢင်းလီ မီးမႄႈၵေႃႈ မႄႈၸၢင်ႈပွင်ၸၢင်ႈလႃႇၼႃႇ မီးဢူႈၵေႃႈ သမ်ႉၸၢင်ႈပွင်ၸၢင်ႈႁႅမ်ၼႃႇ သမ်ႉပွင်လႆႈယူႇသဝ်းလီၵိၼ်လီ ပွၵ်ႈပွၵ်ႈပိူၼ်ႈမိူဝ်းၶၢႆတၢင်းၵိၼ်တၢင်းယမ်ႉ ႁဝ်းသမ်ႉပေႃးၶႂ်ႈၵိၼ် တွင်ႉဝႃႈၶႂ်ႈၵႅၼ်ႇၼႃႇ ဝႃႈဢမ်ႇမီးငိုၼ်းမီးတွင်းဝႃႈ ဝႃႈဢမ်ႇမီးပႅၵ်ႉသၢၼ်ဝႃႈ လုၵ်ႉတႃႇပေႃးၶဝ်ႈလူဝ်ႇၵိၼ်မႃး ၵိၼ်ၸုပ်ႉၸုပ်ႉၸၢပ်ႇၸၢပ်ႇ ပေႃးၶဝ်ႈလူဝ်ႇၵိၼ်မႃး ၶဝ်ၵိၼ်သမ်ႉပေႃးဢမ်ႇထွၵ်ႈဢမ်ႇထၢင်ႇ လုၵ်ႉတႃႇၶႂ်ႈၵိၼ်မူၼ်းၼိုင်ႈ ပဵၵ်ႉဝႆႉၼႆဝႃႈ ၵိၼ်ယႂ်ႇၵိၼ်လူင်ဝႃႈ ၵိၼ်ၼမ်ၼႃႇ သတ်းၼမ်ၼႃႇဝႃႈ ၽူႈၵႂႃႇၽိူဝ်ႇဝႃႈၽီဝႃႈ ဝႃႈႁဝ်းၸႂ်ႉမိူဝ်းၵေႃႈ မႃးမိူဝ်းၸၢတ်ႈသၢမ်ပၢၼ် မိူဝ်း မၼ်းတၢင်းမိူဝ်းႁဝ်းၼႆႉ ႁဵတ်းၼႆႁႃႉ။ ႁဝ်းတႄႉၶႂ်ႈမိူဝ်းႁဝ်းၼႆဝႃႈ ဢူႈမႄႈႁဝ်းႁၵ်ႉလူး ၶႂ်ႈၵိၼ်ၼၼ်ႉၵေႃႈသိုဝ်ႉပၼ် ၶႂ်ႈၵိၼ်ၼၼ်ႉၵေႃႈသိုဝ်ႉပၼ် ဢမ်ႇပေႃးဢမ်ႇႁႅမ်လူး ဝႃႈလုၵ်ႈၵဝ်ၸၢႆးၵဝ်သႅင်ၵဝ် လုၵ်ႈၵဝ်ၼၢင်းၵဝ်ႁၵ်ႉၵဝ်ဝႃႈၼႆ ႁဝ်းတႄႉ ၶူဝ်းလႂ်ဢၼ်လႂ်လဝ်ႈၵေႃႈပၼ်ႁဝ်းၼိုင်ႈ ဢၼ်လႂ်လဝ်ႈၵေႃႈပၼ်ႁဝ်းဝႆႉ တေၵႂႃႇၵႆၵႆၵေႃႈ ဢမ်ႇလိုမ်းပေႃႈလိုမ်းမႄႈလူင်ႁဝ်း ႁဝ်းလႆႈၶႂ်ႈမိူဝ်းဝႃႈမိူဝ်း ပေႃးႁဝ်းမိူဝ်းၸိုင် ႁၼ်တၢင်းၶဝ်ႈဝၢၼ်ႈႁဝ်းဝႃႈ ၸိုင်ႁၼ်တၢင်းၶဝ်ႈႁိူၼ်းႁဝ်းဢေႈ။ မိူဝ်းႁႃတၢၼ်ႇလႂ်ၵေႃႈ ၸိူဝ်းၼၼ်ႉ ယိၼ်းၶဝ် ယိၼ်းသဵင်ၶဝ် ဢမ်ႇႁၼ်လႃးလႃးၶႃႈ ၶိုၼ်းမႃးယဝ်ႉယိူင်ႈ။ ႁဝ်းတေႁၼ်ၽႅဝ်ႁဝ်း တၢင်းမိူဝ်းတႄႉ ပေႃးပွင်ႇတူႈလူႈ ႁၼ်ပေႃးၽႅဝ်ၼႂ်းမုၵ်ႉၽႆး ဢမ်ႇၵႃး ႁဝ်းပဵၼ်ၼွၼ်းၶဝ်ပုၼ်ႉ တိုၼ်းၶႂ်ႈမိူဝ်းၸႂ်ႉ ႁဝ်းၼႆႉ တိုၼ်းၶႂ်ႈမိူဝ်းၸႂ်ႉ ႁၼ်ဝႃႈႁၼ်ႁဝ်းတႄႉ ၵူၼ်းပႂ်ႉၽၵ်း ၽီပႂ်ႉၽၵ်းတူၵေႃႈ ပၼ်ႁဝ်းမိူဝ်း ပၼ်ႁဝ်းမိူဝ်း ၽီပႂ်ႉၽီၽႆးၵေႃႈ ပၼ်ႁဝ်းၶဝ်ႈ ၽီပႂ်ႉၶူဝ်လႆႈၵေႃႈ ပၼ်ႁဝ်းၶိုၼ်ႈ ႁဝ်းတႄႉ တိုၼ်းၶႂ်ႈၶိုၼ်ႈ ႁဝ်းၶႂ်ႈမိူဝ်းႁဝ်း ၼႆမႃးႁႄႉ ၶွင်ဢူႈမႄႈၸင်းႁဝ်းၼႃႇလူး ႁဝ်းမိူဝ်း ၽီၽၵ်းတူၵေႃႈဝႃႈ မႃးႁဵတ်းတီႈၶဝ်လႄႈ မႃးထုပ်ႉပၼ်ၶဝ်လႄႈၼႆၵေႃႈဝႃႈ ဢမ်ႇၶႂ်ႈမိူဝ်း တူၺ်းၽီမႄႈၶဝ်ဢႃႈ ပဵၼ်လုၵ်ႈပဵၼ်မေးၵေႃႈ ၵမ်းၵႃႈၼင်ႇ ပဵၼ်ပေႃႈပဵၼ်လုၵ်ႈၵေႃႈ ၵမ်းၵႃႈၼင်ႇ မေႃႈၵႃႈၼႆႉၵေႃႈ ပေႃးၵႃႈ ဝႃႈၼႆၵမ်းၼႆႉ ၶဝ်တူၵ်းၸႂ် ႁူဝ် လႃႈ ၸိူင်ႉၼႆဝႃႈၼႆဢေႈ။ ႁၢႆႉ မွင်းမိူင်းလႅင်းၼႆႉ ၽႄႈၸမ်ၸမ်ဢေႈ မိူင်းလႅင်းၽႃႉပၢင်ႇသႂ်မႃး တႄႉၵေႃႈ လွင်ႈၵူၺ်းမႃးၼႆႉ ၸႂ်လၢႆဢဝ်မႆႈၼႃႇမႃး။ လုၵ်ႈဢွၼ်ႇၵၼ် ၵႂႃႇႁႆႈၵႂႃႇႁွင်ႉ ၵႂႃႇပွင်ႉ ၵႂႃႇဝႃႈ ၵႂႃႇမေႃတႄႉၵေႃႈမႆႈဢေႈ။ ၵႂႃႇလွမ်တူၺ်းဝႃႈ ၵႂႃႇၸုၵ်းတူၺ်း ၼႂ်းထူင်ၼႂ်းထွင်ႈ တေမီးငိုၼ်းမူးငိုၼ်းပဵၵ်ႉ ၶွၵ်ႉၶွၵ်ႉၶႅၵ်ႇၶႅၵ်ႇ မိူဝ်ႈမႃး ဢမ်ႇပႃးငိုၼ်းလူင်လွၼ်ႉၸိူဝ်းၼႆႉ ၶဝ်ၵႂႃႇလၵ်ႉၵႂႃႇၸူၼ်ပိူၼ်ႈမႃးၼႆႉ မီးငိုၼ်းႁိုဝ်ၼေႃႈ။ ပိူၼ်ႈဝႃႈ ၽၼ်းၶဝ်တႃပဵၼ်ၼႆၼေႃႈ။ ဢွၼ်ၵၼ်ၶီႈၶီႈၼႅင်ႇၼႅင်ႇ မႃးဢဝ်ၶၢဝ်ႇမႃး ဢဝ်ၶၢဝ်ႇမႃးသမ်ႉ ပေႃးမီးဢူႈပိူၼ်ႈၽၼ်းတၢႆဝႃႈ လုၵ်ႈမီးဢူႈ ဢၼ်ပိူၼ်ႈလွတ်ႈၸိူဝ်းၼၼ်ႉ ဢၼ်လွတ်ႈၸိူဝ်းၼၼ်ႉ သမ်ႉၺႅတ်ႈဢဝ် ၵမ်းမႆႈ ၵမ်းၸၢႆးႁိုဝ်ဢဝ်လူး။ ၵမ်ႈၽွင်ႈၵေႃႈ ထဝ်ႈထဝ်ႈၵေႃႈ ၵႃႈလႆႈဢဝ်၊ ၵမ်ႈၽွင်ႈၵေႃႈ ယွႆႈတူဝ်ယုမ်ႇတၼ်းၵေႃႈ ၵႃႈလႆႈဢဝ်။ ပေႃးဢမ်ႇဢဝ်လႄႈ ၵူဝ်မႃးၽၼ်းလုၵ်ႈၶဝ်တၢႆမႆႈ။ လူဝ်ႇၶႅၵ်ႇၵိၼ်ၵၢပ်ႈၼႆႉ ၵျေႃႇၼႃႇၵႃႈမႆႈဢေႈ။ မၼ်းၼၼ်ႉ ၸႂ်ၵူၼ်းထဝ်ႈလႄႈ မေးၼုမ်ႇမႆႈ ပဵၼ်ၸႂ်ပဵၼ်ၶေႃးၼႃႇ။ ၸႂ်ႈဢေႃႈ လူဝ်ႇ ပေႃးဢမ်ႇဢဝ်ၼႆ ၵူဝ်လုၵ်ႈၶဝ်တၢႆလႃႈ။ ဢၼ်ပဵၼ်မႄႈႁၢင်ႉလႄႈ မႄႈမၢႆႈလႄႈ ၼႂ်းဝဵင်းၼၼ်ႉၼႃႇဝႆႉ ယူႇ ၵိင်ႇၵပ်းၵႃႇလပၢၼ်ၼၼ်ႉ မၼ်းၵျေႃႇၸႂ်ၸိူဝ်းယဝ်ႉ။ ထၢင်ႇႁၢင်ႈၵူၼ်းၼႃႇ ထဝ်ႈ 90 70 80 ၸွမ်းလွင်ႈၸွမ်းလၢင်လႄႈ တင်းမႄႈလဝ်ႈလႄႈ ပႆတၢင်းယွပ်ႇယိုဝ်းယိုဝ်း မၢင်ပွင် ၶိုဝ်းဝႃႈ ၶိုဝ်းလူင်းၵိၼ်ၵူၼ်းမၼ်းယဝ်ႉ။ သွင်ဝႃႈ ၵပ်းမိူဝ်းသႅၼ်သႃႇၼႆႉ ၵပ်းမိူင်းၶမ်းသႅၼ်လၢပ်ႈယဝ်ႉ။ မၢင်ၵေႃႉ သၢၵ်ႈထဝ်ႈ ပေႃးၶႂ်ႈထူၼ်ႈထိုင် ပၢၵ်ႇပၢႆသမ်ႉမီးမီး ၸွင်ႇၼႂ်းၵပ်းၵႃႇလပၢၼ်ၼၼ်ႉ မၼ်းၵႅၼ်ႇၶႅၼ်ႇမီးယဝ်ႉ။ ၵွပ်ႈပိူဝ်ႈပၢၼ်လၵ်းထၵ်း သေႃးၵပရိတေႇဝမင်ႇ ပဵၼ်ၸိၵ်းပဵၼ်ၸွမ်ပိူင် ဢေႃႈ ထဵဝ်ၸိူင်ႉၼႆလႄႈ ယၢမ်းၼၼ်ႉ ဢၼ်ပဵၼ်ၶိင်းၵေႇဝၢၼ်ႈႁွင်ႇၼၼ်ႉ ၸွင်ႇႁၼ်ဢလွင်းၸဝ်ႈသွင်ပႃးမီးယူႇ။ ၶိင်းၵေႇၵေႃႈ ပွၵ်ႈဝႃႈ ဢေႃႈ ပိူၼ်ႈၽၼ်းလုၵ်ႈဢွၼ်ႇမႄႈဢူႈၼႆႉ ၺႃးသွင်ၶႃၼႆႉ ၸဝ်ႈ ၵဝ်တေၶိုၼ်းၼႃႈလဝ်ႈ ၸဝ်ႈၶိူဝ် ၸဝ်ႈပိူင်ၽႃႉ တၢမ်ၼႃႈႁေႃၵူႈ ပေႃးႁူႉလွင်ႈဢၼ်တၢင်း မႃးသလၢင်းပႅတ်ႈသွင်ၸၢႆးလူးၵွၼ်ႇ။ ၶိင်းၵေႇဝၢၼ်ႈႁွင်ႇ သမ်ႉႁႃၼွင်ႉၵမ်းၼႆႉ မၼ်းၶုၵ်းၸႂ်လႆႈလူး။ ဢေႃႈ ဢၢႆႈလုၵ်ႈၼၢႆးမႄႈမၢႆႈၼႆႉ ဢူႈမႄႈဢူႈၶဝ်တၢႆဢေႃႈ ပေႃးႁိုင်ယဝ်ႉလူင်ၼႆႉ တီႈမိူဝ်ႈသၢၵ်ႈၶႃႈပီႈၼွင်ႉႁဝ်း 7 ပီၼႆႉ တၢႆမႃးလႆႈ 2-3 ပီယဝ်ႉ။ ပိူၼ်ႈၽၼ်းလုၵ်ႈဢၼ်ဢမ်ႇမီးဢူႈၼႆႉ ၺႃးၶႃမႂ်း တီႈဝႃႈၵၢမ်ႇၶႃလီ ၵဝ်လႆႈမိူဝ်းလၢတ်ႈၶုၼ်ႁေႃၶမ်းယူႇလႆႈသူးဢေႈ။ ပတ်ႉၶိုၼ်ႈႁေႃမႃးဢေႃႈ။ ႁႃး လႄႈမႃး ဢူဝ်ႇၶေႇ။ ဢေႃႈ လီၶႃႈ။ ၼႂ်းဝၢၼ်ႈၶႃႈၶဝ် တၢင်းႁွင်ႇၼၼ်ႉ မီးလုၵ်ႈဢွၼ်ႇသွင်ၵေႃႉ ဢမ်ႇမီးဢူႈၶႃႈ။ ၸိုဝ်ႈမႄႈမၼ်း ၼၢႆးၶႆႈၸႂ်ၶႃႈဝႃႈ။ ၸိုဝ်ႈဢူႈၶဝ်လႄႈ ၶိင်းၸဵၼ်းၸႃး တၢႆၵႂႃႇတီႈမိူင်းၽၢၵ်ႇၵွၼ်ႇ ပီၵၢႆဢေႃႈၶႃႈ။ ဢၼ်ၸဝ်ႈလႆႈႁၢႆႁႅမ်ပႅတ်ႈ လုၵ်ႈဢွၼ်ႇဢမ်ႇမီးဢူႈၼႆႉ ဢမ်ႇၺႃးၶႃလႃးလႃးၶႃႈ။ မိူဝ်ႈမၢၼ်ႈၵေႃႈ မိူဝ်ႈတီႈၵိူတ်ႇၶႃႈ ၵိူတ်ႇၼႂ်းထိူၼ်ႇၶႃႈ ၺႃးၶႃပွၵ်ႈၶႃႈ။ ဢဝ် ပဵၼ်ၶႃၼႆႉ ယူႇပေႃးၼၼ် ၵႂႃႇႁွင်ႉမႃးလူး မႃးလႄႈ ႁွင်ႉလၵ်ႉမႃးလူး မႃး လၵ်ႉမႃး လၵ်ႉမႃး မေႃၶိုၼ်ႈမႃး မႃး ပဵၼ်ႁိုဝ် သူပွင်ပဵၼ်ၵူၼ်းတွင်တၢႆသဵင်ႈ။ ဢေႃႈ ႁိုဝ် ၵဵင်ႈတႄႉ ၵဵင်ႈၶႃႈ ၸဝ်ႈ ၼင်ႇၵျႃႉၶႃႈလူၼ်ႉ ၵေႃႈႁႂ်ႈပိူၼ်ႈမီးဢုပ်ႇမီးဢူဝ်ႈ ႁဝ်းၶႃႈႁူႉၶႃႈလႄႈ 7 ဝၼ်းၵေႃႈ သိင်ႇႁဝ်းၶႃႈယိူင်ႈ ပေႃး 7 ဝၼ်းၼႆၵေႃႈ ႁဝ်းၶႃႈၸွတ်ႇသိင်ႇႁဝ်းယိူင်ႈ။ ၵေႃႈဝႃႈ ၶိုၼ်းထႅင်ႈသွင်ၵေႃႉႁေ ၵႂႃႇၶွတ်ႇယွတ်ႈပၢႆႁေလႃႈ။ လုၵ်ႈမႄႈမၢႆႈဝႃႈ ယူႇတၢင်းႁွင်ႇဝႃႈၼႆႉ မူႇၸဝ်ႈပူႇၵႄႇၼႆႉလႄႈ ၶိင်းၼႆႉ ပၼ်သူမႂ်းသၢမ်ပေႉ တၢႆဢိူဝ်ႈ ပိူၼ်ႈမႃးမွၵ်ႇၵႂၢမ်းမႃးဝႃႈ လႆႈသၢမ်ပေႉဢေႃႈမႃး ထၢင်ႇတေလႆႈသူၼမ်လူင်ၼမ်လၢၵ်ႇလႆႈမႃးသၢမ်ပေႉၵေႃႈမႃး မၼ်းၵေႃႈပတ်ႉဢွၵ်ႇမႃး သမ်ႉၺႃးမိူဝ်ႈၼၢႆးထဝ်ႈ မီးႁိူၼ်းၵမ်ၵႂႃႇတဵၵ်းၼမ်ႉႁေ ၵမ်းၼႆႉ ၶႃႈပီႈၼွင်ႉမီးယူႇၸိူဝ်းၼႆႉတၢၼ်း ၶိင်းၵေႇမၢၼ်ႈတၢင်း ၸဝ်ႈၽႅပ်ႉတႃသႂ်ႇ ၶဝ်ႈႁိူၼ်းမိူဝ်းလႄႈ ပိူၼ်ႈမႃးၽၼ်းၶေႃးၶိူဝ်ၼႆႉ မၼ်းၼႄတီႈၼႆႈမိူဝ်း လႄႈ ဝႃႈလႄႈ ၶဝ်သမ်ႉမႃးသမ်ႉၶိုၼ်းလီလူးလႄႈ ပေႃးၶဝ်မႃးၽႅဝ်တႄႉဝႃႈ ႁိူၼ်းလႃႈလုင်း ႁိူၼ်းၼႆႉ တီႈမိူဝ်းၼႆႉမႃး ၶဝ်ၵေႃႈမႃးဝၢင်းၵၼ် ၼႆတႄႉ ႁဝ်းလူဝ်ႇထၢမ်တူၺ်းလီငၢမ်း ပေႃးမၼ်းမီးဢူႈယူႇၼႆၵေႃႈ ႁဝ်းလူဝ်ႇၽၼ်းပႅတ်ႈ၊ ပေႃးဢမ်ႇမီးဢူႈၼႆၵေႃႈ ႁဝ်းၸင်ႇပႆႁႅမ်ပႅတ်ႈ။ ၸၢႆးဢႃႈ ၸၢႆး ၸဝ်ႈၶိူဝ်းပီႈၼွင်ႉမီးဢူႈ ဢီႈသင်ၶႃႈ၊ ၸဝ်ႈၶိူဝ်းပီႈၼွင်ႉမီးဢူႈ မီး မီးတႄႉဢမ်ႇႁူႉၶႃႈ၊ ပေႃးမႄႈႁဝ်းဢဝ်ၵေႃႈမီးဢူႈၶႃႈ၊ ပေႃးမႄႈႁဝ်းဢမ်ႇဢဝ်ၵေႃႈဢမ်ႇမီးၶႃႈ။ မႄႈသူတွင်ႇဢဝ်ဢူႈသူႁိုဝ်၊ ဢမ်ႇဢဝ်ၵေႃႈဢမ်ႇႁူႉမၼ်းၶႃႈယဝ်ႉ။ ပေႃးဢဝ်ၵေႃႈမီးဢူႈၶႃႈ၊ ပေႃးဢမ်ႇဢဝ်ၵေႃႈဢမ်ႇမီးၶႃႈ။ ဢူႈသူတွင်ႇမီး ဢမ်ႇႁူႉမႄႈႁဝ်းၶႃႈ။ ပေႃးမႄႈႁဝ်းဢဝ်ၵေႃႈမီးဢူႈၶႃႈ၊ ပေႃးမႄႈႁဝ်းဢမ်ႇဢဝ်ၵေႃႈဢမ်ႇမီးၶႃႈ။ တေႃႇမႄႈသူပႃးဢူႈသူ။ ဢမ်ႇႁူႉမၼ်းၶႃႈ၊ ဢမ်ႇဢဝ်ၵေႃႈ ဢမ်ႇႁူႉၸႂ်မၼ်းၶႃႈယဝ်ႉ၊ ဢမ်ႇႁူႉမၼ်းၶႃႈ။ တေလႆႈၽၼ်းႁႃႉၼႄႇ၊ ပေႃးၽၼ်းၵႂႃႇ သမ်ႉမီးဢူႈယူႇ၊ ပေႃးဢမ်ႇၽၼ်းဢဝ် သမ်ႉတေဝႃႈ ဢမ်ႇၽၼ်းယူႇ တီႈၼႆႈ မီးယူႇလႄႈ။ ၼႆႉ ၸဵင်ႇၼမ်ႉဢေႃႈ၊ ပႂ်ႉၼၢႆးဝႃႈ သမ်ႉသၢႆၼမ်ႉမၼ်းၵႆႉၶၢတ်ႇၼႃႇ၊ ပေႃးတဵၵ်းၶိုၼ်ႈလွႆမႃး ၶၢတ်ႇပိုၵ်း တူၵ်းၶိုၼ်ႈၶိတ်ႇ ၶိုၼ်ႈလူင်းဢႃႈ တဵၵ်းၶိုၼ်ႈလွႆမႃး ၶၢတ်ႇပိုၵ်း တူၵ်းၶိုၼ်ႈလူင်းဢႃႈ ၶိတ်ႇ ပႃးၵဝ်ႇလူင်းၶႃႈၸဵင်ႇဢႃႈ။ ဢၢႆႈဢိူၺ်း ၵွႆးၵႃႈ ပေႃးဝႃႈမီးဢူႈၼႆၵေႃႈ မိူဝ်းၵႆႇႁေႃ၊ မီးဢူႈၼႆၵေႃႈ မိူဝ်းလၢတ်ႈၵႆႇႁေႃလႃႈ ၶိုဝ်းပီႈၼွင်ႉၼႆႉ လႆႈႁိုဝ်။ ပေႃးတူၺ်းမႄႈသူၵေႃႈ ၼၼ်ႉမႃးၼႃႇ ၽႅဝ်ႁဝ်းလႆႈမိူဝ်း။ ႁဝ်းမီးႁဵတ်းမႃးထၢမ်ဝႆႉၵေႃႈ လႆႈႁိုဝ်။ ပေႃးမီးဢူႈၼႆတႄႉ ၶိုဝ်းမိူဝ်းၵႆႇႁေႃဝႆးဝႆးလႃႈ၊ မီးၵေႃႈ ၶိုဝ်းမိူဝ်းၵႆႇႁေႃ၊ မီးၶိုဝ်းမိူဝ်းၵႆႇႁေႃလႃႈ။ ပေႃးမီးလႆႈမိူဝ်းမွၵ်ႇၶႃႈၼေႃႈ။ ပေႃးမီးၵေႃႈ မိူဝ်းမွၵ်ႇၶႃႈၼေႃႈ။ မိူဝ်းမွၵ်ႇၵႆႇႁေႃလႃႈ။ လၢပ်ႈမၼ်းၼႃႇ ပူၼ်ႉမိူဝ်းဝႆႉယဝ်ႉ။ ပၼ်ႇမိူဝ်းၶႃႈ။ ၵမ်းမႄႈၶဝ်ပေႃႇမႃးယဝ်ႉ။ မႄႈ ၸင်ႇႁႃမီးဢူႈ ၸင်ႇႁႃမီးပေႃႈ ၶိုဝ်းလဵဝ်ယင်း ဢဝ်ၶွၼ်ႉမၢၵ်ႇလင်ၶိုဝ်းဢႃႈ တႄႉဝႃႈယၢပ်ႇၶိုင်ႈ။ မိူဝ်ႈၵႆႈပိူၼ်ႈပႃးယဝ်ႉယဝ်ႉ ႁေမႃးထၢမ်ႁႃဝႃႈ ပေႃးမီးပေႃႈမိူဝ်းႁေႃဝႃႈ မီးၵေႃႈမိူဝ်းႁေႃဝႃႈ မႄႈ ၶႃႈတေမိူဝ်းဝႃႈႁိုဝ် ၵႂႃႇႁႃမီးဢူႈတႄႉ လၢတ်ႈပၼ်ႁႃလူး။ ဢေႃႈ ၶွပ်ႈယဝ်ႉၸႂ်ဢိူၺ်း ၶွပ်ႈယဝ်ႉမႄႈ။ ပထမပိူၼ်ႈၽၼ်းၵူႈမႄႈမၢၼ်ႈၵေႃႈ မႄႈလွတ်ႈယဝ်ႉ။ တုတိယမႃးပိူၼ်ႈၽၼ်းမႄႈယူႇၽႆးၵေႃႈ မႄႈလွတ်ႈယဝ်ႉ။ တတိယမႃးပိူၼ်ႈၽၼ်းလွၼ်ႉလဵင်ႉဝူဝ်းၵႂၢႆး ထၢင်ႇလုၵ်ႈၸၢႆးၵေႃႈ တေလွတ်ႈ လွတ်ႈယဝ်ႉ။ ဢမ်ႇလွတ်ႈယဝ်ႉလုၵ်ႈဢိူၺ်း။ ႁိုဝ်တေမီး ဢူႈၼႆႉ ႁိုဝ်တေမီး မႄႈဝႃႈ တၢႆၵႂႃႇၶိုၼ်းႁၼ် ႁိုဝ်တေမိူဝ်ႈၽႃႉၵွၼ်ႇပီၵၢႆၼၼ်ႉ ၵတ်ႉၵႃႈလႄႈ ၶိုဝ်းယင်းဝႃႈ ဢမ်ႇမီးၶႃႈ သင်ၶိုဝ်းဝႃႈၼႆတႄႉ လူၼ်ႉယဝ်ႉ လူၼ်ႉယဝ်ႉ။ ၵွႆးၵႃႈ ၵႂၢမ်းထုင်းပိူၼ်ႈဝႃႈ ပႅတ်ႉၶုၼ်လႆႈသၢမ်သႃႇ ပႅတ်ႉသႃႇတူၵ်းငရၢႆး လုၵ်ႈၸၢႆးၵဝ်မိူဝ်းပႅတ်ႉၶုၼ်ဢဝ်လႄႈမႄႈ မီးယူႇၶႃႈ ဝႃႈၼႆ ဢဝ်ၵႃႈလုၵ်ႈၵဝ်မိူဝ်းလႄႈမႄႈ။ ၶႃပီႈၼွင်ႉၵေႃႈ လႅၼ်ႈလူင်းမိူဝ်းၵႆႇႁေႃၶႃႈမႄႈ ၶိုၼ်ႈႁေႃမိူဝ်းဢေႃႈ ႁၢင်ႈလီလူး။ ၶိုၼ်းလွၼ်ႉၽၼ်းၼႆႉ။ ဢေႃႈ လွၼ်ႉၼၢႆးၶႆႈၸႂ်ၶႃႈ။ ဢူႈၶိုၼ်းလူး။ ဢူႈႁႃႈ ၶိင်းၸဵၼ်ၸႃးဢေႃႈ။ မီးယူႇႁႃႉ ဢူႈသူဢိူၺ်း။ မီးဢေႃႈ။ ၶိုၼ်းမီးဢူႈၼေႃႈ။ မီးဢေႃႈ။ ပဵၼ်လုၵ်ႈၼၢႆး လုၵ်ႈၼၢင်းႁွင်ႇဢေႃႈ။ တင်းၸၢႆးႁိူၼ်းပူႇၵဵင်ႇဢေႃႈ။ ပူႇၵဵင်ႇဝႃႈ ၶိုၼ်းမီးဢူႈဝႃႈၼႆ။ ၵွႆးၵႃႈ ၶိုၼ်းသမ်ႉမႃးလႄႈ ၶိုၼ်းမီးဢူႈ မီးၵေႃႈယဝ်ႉ မီးၵေႃႈယဝ်ႉ။ မိူဝ်ႈလဵဝ်ၼႆႉ ပေႃးဝႃႈမီးၼႆၵေႃႈ ဝၢႆးဝၼ်းၸူဝ်ႈၼိုင်ႈ ႁႂ်ႈဢဝ်ဢူႈၶိုၼ်းမႃးပျႃး။ ပေႃးဝႃႈမီးဢူႈၼႆၵေႃႈ ၵၼ်ႇတေႃးမႄႈၶိုၼ်းမႃးၼႃႇ မႃးတီႈဢဝ်ၽူႈပဵၼ်ၸဝ်ႈၼႆႉ။ ဢေႃႈ ဢေႃႈ မႃးၶိုၼ်းၼႃႇ။ ၶႃပီႈၼွင်ႉၵေႃႈ မႃးၽႅဝ်ႁိူၼ်းၽႅဝ်ယေးမႄႈၵေႃႈ ၼမ်ႉတႃတူၵ်းမုၵ်းတႃယွႆႉသေလႄႈ ၼင်ႈယူႇၵၢင်တၢင်း မိုဝ်းတဝ်ႉၵၢင်သေ ၼမ်ႉတႃယွတ်ႇတူၵ်းယွတ်ႇတူၵ်း။ ဢူၵ်းၼၢႆးၵပ်ႉၵႅၼ်ႇၵႅပ်ႉ သမ်ႉပေႃးတၢၼ်ႇပိူၼ်ႈၵၢင်ၸွင်ႈၼႂ်းဝူၵ်ႇ ထူၺ်ႈၸႂ်သမ်ႉပေႃးဢမ်ႇၶႂ်ႈပွင်ႇတီႈပိူၼ်ႈ ၵပ်ႉၼိုင်ႈၵပ်ႉတၢမ်ၵပ်ႉ ၸၢင်ႈႁိုဝ် ၵမ်းၼႆႉ လုၵ်ႈၸၢႆးဢွၼ်ႇၵေႃႈ ၶိုၼ်ႈႁိူၼ်းမိူဝ်း။ ပိူၼ်ႈဝႃႈမႃးလႃႈလုၵ်ႈ ဝႃႈလႃႈ မႄႈဢိူၺ်း ပေႃးမီးပေႃႈၼႆ ဝၢႆးဝၼ်းၵမ်းၸူဝ်ႈၼိုင်ႈ ဢဝ်ပေႃႈမိူဝ်းၼႄဝႃႈ ဢဝ်မိူဝ်းပျႃးတီႈၶုၼ်ႁေႃၶမ်းဝႃႈ။ ပေႃးဝႃႈဢမ်ႇမီးပေႃႈၵေႃႈ ႁႂ်ႈႁႃးပီႈၼွင်ႉ ၵၼ်ႇတေႃးမႄႈသေမိူဝ်းဝႃႈ။ ၵႂၢမ်းၸိူင်ႉၼႆၼႆႉ ဢမ်ႇပွင်ႇၸႂ်မႄႈ မၼ်းပွင်ႇမႄႈ။ ၸၢႆးဢိူၺ်း ၸၢႆးၶမၢႆၽၢင်သႂ် ၽိဝ်မႂ်ၼွၼ်းထႃႇလႃႇပႃႈတင်းသွင် မႄႈၸဝ်ႈၶီႇမွင်ဝၼ်းလႅင်း သႅင်ပႅင်းလုၵ်ႈၶုၼ်ၸၢႆးသွင်ၼေႃႈ။ ၵမ်းၼႆႉ ယၢပ်ႇယဝ်ႉမႄႈဝႃႈ၊ ၵမ်းၼႆႉ ယၢပ်ႇယဝ်ႉမႄႈဝႃႈ၊ မႄႈပေႃးလႆႈၼမ်ႉတႃလေႃႇတူၵ်းလူင်းၶေႃး တူၵ်းလူင်း လႆယွႆႈၸွမ်းၵႅမ်ႈၵွႆၽူင်း။ သင်ၸိူဝ်းတၢႆမိူဝ်ႈလဵၵ်ႉၵေႃႈ ၸူဝ်းမႃးယူႇ တၢႆတူဝ်မိူဝ်ႈယူႇ သင်ဢဝ်တွင်ႉၵေႃႈ မႄႈဢမ်ႇပေႃးထၢၼ်ႈမႆႈၸႂ်ၼႃႇလႃႈလႃႈ။ ၵမ်းၼႆႉ တေႁိုဝ်ၸၢမ်းမႃးၼေႃႈ ၵၢင်ၸႂ် သၼ်ႇၸႂ်မိူင်းၵွၼ်ႇ ၸႅင်ႈလၢႆၶႃႈလႄႈ ၸၢႆးဢမ်ႇမီးပေႃႈ ၸၢႆးဢမ်ႇမီးဢူႈလႂ်ၼေႃႈ။ ၸၢႆးဢိူၺ်း ၸၢႆးဢိူၺ်း မႄႈ တေဝႃႈဢဝ်ထႅင်ႈၵေႃႈ ၵဝ်ၵေႃႈထဝ်ႈယဝ်ႉ၊ ၶဵဝ်ႈၵဝ်ၵေႃႈဝၢင်း ၽွမ်ႉၶႆႈၶႅပ်ႇၶၢင်ႈၵဝ် မဵၼ်ၶဵဝ်ႈတိၵ်းတိၵ်းၵေႃႈယူႇ။ မၼ်းမိူၼ်မိူဝ်ႈၼုမ်ႇလူး၊ ဢၼ်ပိူၼ်ႈပဵၼ်မႄႈႁၢင်ႈၼုမ်ႇ မႄႈမၢႆႈၼုမ်ႇယဝ်ႉတႄႉ ပိူၼ်ႈပေႃးဢဝ်ယဝ်ႉသဵင်ႈ။ ဢၼ်ၵဝ်ၼႆႉ ၸၢင်ႈၺႃးသင်လႃႇမႄႈ။ ဢူၺ်း ဢမ်ႇမီးဢူႈၸၢႆးဢိူၺ်း၊ ဢၼ်ဝႃႈၵၼ်ႇတေႃးမႄႈႁေ မိူဝ်းဝႃႈတႄႉ ပိူၼ်ႈတေၽၼ်းလုၵ်ႈၸၢႆးၵဝ်တၢႆပႅတ်ႈတင်းသွင်ၵေႃႉ မႄႈ။ ၶိူဝ်းပူတ်းဝၢင်းၶၢင်း ၽွတ်ႈထွႆ ထွႆဝၢင်းၶၢင်း လူတ်းပူတ်းပၼ်လုၵ်ႈၸၢႆးၵဝ်ႁေ ဝႃႈၼႆလႄႈ ႁိုဝ်မိူဝ်ႈၼၼ်ႉ တႃႇတေဢဝ်ပေႃႈမိူဝ်းပျႃးၼၼ်ႉၼႃႇ ယၢပ်ႇၼႃႇၼႆၸဝ်ႈဢိူၺ်း ၸဝ်ႈႁႆႈ ၵႄႈၵၢင်ၸၢၼ်း တူၺ်းမိူင်းမိင်း လဵၵ်ႉမိင်းၵႃႈယႂ်ႇၵၢဝ်ႇဝႆႉ ဢမ်ႇၸႂ်ႈၶႃႈ ပီႈၼွင်ႉၵေႃႈ ၼင်ႈတႃႇလႅတ်ႇ ထႃႈပေႃးဢမ်ႇႁူႉတၢင်းမႆႈတႄႉ ၵမ်းၼႆႉၼႃႇ ၼၢႆးၵေႃႈႁႆႈ တီႈၵႄႈၵႃႈ လုၵ်ႈၸၢႆးဢွၼ်ႇၼႆႉဝႃႈ ဢၢင်ႈဢဝ်ၽႃႈမႃးတၢင်ႇလႆႈႁႃႉမႄႈ။ လႆႈၸၢႆးဢိူၺ်း။ ၸႄႈၵလႃးမၢၼ်ႈ ၸႂ်ႈဢမ်ႇတၢင်ႇလႆႈဢႃႈမႄႈ။ ဢမ်ႇတၢင်ႇလႆႈၸႂ်ႈဢိူဝ်ႈ ပိူၼ်ႈမႃးလူးမႄႈ။ ပုင်ႇတႃႇၼသီႇလ မႄႈလုၵ်ႈ ၸွမ်းၵုင်ႇၸွမ်းငမ်းၼႆႉ ၵမ်းၶႃႈ သိုပ်ႇၸႃးလႆႈ မႂ်ႇမႂ်ႇလိူတ်ႇလိူတ်ႇၼႆဢေႃႈ။ ဢေႃႈ သိတ်ႉထတ်ႉထၵုင်ႇမႃႇလ လုၵ်ႈၼၢႆးၶႆႈၸႂ်တေတၢႆဢေႃႈ ပေႃးၵမ်လူင်းမိူဝ်း မိူဝ်းၶႃႈ ဢထိၵၢၼ်ၼႆႉ တေတူၺ်းၼႆႉ ၵေႃႈမိူဝ်းၶျွတ်ႈတူၺ်းၵႂႃႇ သိုပ်ႇၸႃးၽၢႆႇၵူၼ်းထဝ်ႈဢေႃႈမႃး ၽၢႆႇၵူၼ်းထဝ်ႈ ဢသၢၵ်ႈမွၵ်ႈ 96 ပၢၵ်ႇၸမ်ၸမ် ၽူႈလမ်တႄႉ မီးၵူၼ်းၶဝ်လၢႆလၢႆ ပႆလူင်းမႃးၸွမ်းတၢင်းၶဝ်မႃး ဢလူဝ်ႇ လုၵ်ႈမႃးၸၢၼ်းမူၼ်ႈလူၺ်ႈ လူဝ်ႇၸိုင်ထဝ်ႈၵေႃႈထဝ်ႈဢႃႈ လမ်မၼ်းၵေႃႈၶူတ်ႉ တူတ်းမၼ်းၵေႃႈလမ် ယၢင်ႈၵမ်းလႂ် ဢွၵ်ႇၵမ်းလႂ် ပၢတ်ႇတိတ်ႉလူင်းမႃးဢေႃႈ။ သၵ်းၸဝ်ႈလဝ်ႈလူမ်းၼူမ်းမႃး ယၢၼ်မႃးထပ်ႉယၢပ်ႇယွင်ႈ ၶိင်းထဝ်ႈလူင်ၵေႃႈ သူပ်းပေႃးၵူင်တူလူင် မီးလူႇၵေႃႈယူႇ ၶွင်မီးၶဵဝ်လူႇသူပ်းမၼ်းၵေႃႈ သူင်ႇပဝ်ႇလွမ်တူၺ်း ပဝ်ႇလိၼ်မႃး ဝုတ်ႉ ဝုတ်ႉ လူင်းမႃးယဝ်ႉၼႃႇ။ ထူၺ်ႈၸႂ်မူႇႁူဝ်ႁွင်ႉႁွင်ႉမႃး ႁွင်ႉၽႅဝ်မႃးဝႆႉဝႃႈ ႁိူၺ်း လၢၼ်ၼၢင်း လၢၼ်ၼၢင်း ဢူၺ်း ယွၼ်းၵိၼ်ၶဝ်ႈႁေပၼ်ႇ ယွၼ်းၵိၼ်ၼမ်ႉႁေၵွၵ်းလူး။ လူဝ်ႇလူဝ်ႇ ဢူၺ်း ႁိူဝ်ႉၼႆႉၼႆဝႃႈ။ မႄႈဢိူၺ် ပူႇထဝ်ႈဢိူၺ်း ယွၼ်းၵိၼ်ၼမ်ႉၵိၼ်ၶဝ်ႈၼၼ်ႉႁဝ်းဝႃႈ ႁွင်ႉၶိုၼ်ႈမႃးလႄႈ မႄႈဢိူၺ်း။ ဢေႃႈ ၶိုၼ်ႈမႃးၶႃႈလႄႈ ပူႇဢိူၺ်း ၶိုၼ်ႈမႃးၶႃႈလႄႈ။ မၼ်းထဝ်ႈၼၼ်ႉၼၼ်ႉ ၼၼ်ႉ မွၵ်ႈၶဝ်ၶီႈဝႆႉၵႂႃႇၼႆႉ 90 ပၢႆ ပၢၵ်ႇၸမ်မႃးလူး။ ၶိုၼ်ႈမႃးၶႃႈလႄႈ။ ဢေႃႈ ပေႃးၼင်ႈယူႇႁႃႉ။ ပေႃးၶႃႈဢေႃႈ။ ပေႃးၼင်ႈပေႃးၼွၼ်းယူႇၼေႃႈ။ ဢေႃႈ ပေႃးၶႃႈ။ လူဝ်ႇႁိုဝ်ၼႆႉလူဝ်ႇ။ ဢူၺ်း ပႆမႃးၵႆႁိုဝ် ႁိုဝ် ဢူၺ်း။ လုၵ်ႉလႂ်ပူၼ်ႉမႃးၶႃႈပူႇ။ လုၵ်ႉတၢင်းၸၢၼ်းမုၼ်မႃး။ ဢူၺ်း ဢူၺ်း ထဝ်ႈၵေႃႈထဝ်ႈ ၵႃႉၵိၼ်ၵေႃႈၼႃႇ ႁိုဝ်ၼႃႇ။ ဢေႃႈ ပူႇဢဝ်ၵႃႉၶႃႈ ပူႇဢဝ်ၵႃႉၶႃႈ။ ဢေႃႈ ၵႃႉႁၵ်ႉဢိူဝ်ႈ မႃးၶၢႆႁၵ်ႉဢိူဝ်ႈ။ ဢေႃႈ ႁၵ်ႉဢဝ်ဝႆႉလႂ်ၶႃႈလႃႇ ၸင်ႇႁၼ်ၶႃႈလႃႇ ပုမ်ႇႁၢပ်ႇမႃးၶႃႈလႃႇ။ မၼ်းၼၵ်းၼႃႇ ဢဝ်မႃးပႅတ်ႈၵၢင်တၢင်း။ ဢူၺ်း ၼၵ်းၼႅၼ်ႈ။ ဢိူဝ်ႈ တၢႆပေႃးတေမီး ဝႆႉ တၢႆႁိုဝ်။ ဢေႃႈ ႁၢပ်ႇမႃးၵႃႈၶႃႈပူႇ ႁၢပ်ႇမႃးၵႃႈၶႃႈပူႇ။ ႁၢပ်ႇမႃး 528 ၸွႆႉ။ ဢႃး လူဝ်ႇ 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 ႁိုဝ်ၼႆႉၼႆႉ။ ဢေႃႈ ႁၢပ်ႇမႃး 528 ၸွႆႉၶႃႈၼေႃႈ။ ႁၢပ်ႇမႃး 528 ၸွႆႉၼႆႉ ႁၢပ်ႇမႃးဝႆႉပဵၼ်ႁၵ်ႉတႃႉၶႃႈလႃႇပူႇ၊ တႃႉပုင်းၶႃႈ တႃႉယႃႇပူႇၶႃႈ၊ ဝႃႈလႃႈၵေႃႈ တႃႉပိတ်ႉ တႃႉၵုၺ် တႃႉသွင်ၶႃႈ။ ဢေႃႈ မီးတီႈၶႂ်ႈတႃႉ တႃႉႁင်းၵေႃႈလႆႈဢေႃႈ၊ တႃႉႁင်းၵေႃႈ ဢမ်ႇပဵၼ်ႁင်းႁၵ်ႉၼႃႇ။ မီးတီႈၶႂ်ႈတႃႉ တႃႉပဵတ်ႈယွၵ်ႇၵေႃႈလီ၊ တႃႉၵူၺ်ယွၵ်ႇၵေႃႈလီ၊ တႃႉၽိူၼ်ယွၵ်ႇၵေႃႈလီ၊ တႃႉၵွၵ်းၶူႈၵေႃႈလီ၊ တႃႉပုင်းၵေႃႈလီ၊ တႃႉၵွင်ၵေႃႈလီ၊ တႃႉႁင်းၵေႃႈလီ။ မူးၵႂ်ႇၶႃႈလႃႇ ပႄးၵႂ်ႇၶႃႈလႃႇ ပူႇပေႃးသိုဝ်ႉ။ ဢေႃႈ တႃႇမၼ်းႁႃႉ ပေႃးသိုဝ်ႉၵီႇလႆႈၼမ် ပေႃးသိုဝ်ႉၼမ်လႆႈၵီႇ။ ၼိုင်ႈသိုဝ်ႉၵီႇ ၼိုင်ႈလႆႈၼမ်ဢႃႈ။ ပေႃးသိုဝ်ႉၼမ်ၼမ် သမ်ႉလႆႈၵီႇ ႁဵတ်းၼႆ။ ဝႆႉ။ ဢေႃႈ။ ပေႃးသိုဝ်ႉၵီႇ သမ်ႉဝႃႈလႆႈၼမ်၊ ပေႃးသိုဝ်ႉလမ် ပေႃးသိုဝ်ႉၼမ် သမ်ႉဝႃႈလႆႈၵီႇ။ ၶႃႈၶမ်ႇႁူႉတီႈပွင်ႇၶႃႈ ပူႇဢိူၺ်း ပူႇ။ လၢတ်ႈပၼ်ၶႃႈလၢၼ်ၼၢင်းဢိတ်းၶႃႈလႃႈ၊ ၶႃႈလၢၼ်ၼၢင်းၵေႃႈ ပေႃးၶႂ်ႈထဝ်ႈပဵင်းပူႇယဝ်ႉ၊ ယင်းပႆႇႁူႉၶႃႈယူႇ သိုဝ်ႉၼမ်လႆႈၵီႇ သိုဝ်ႉၵီႇလႆႈၼမ်။ သင်ပဵၼ်သႄႉၵႃႉသႄႉၶၢႆ မိူင်းႁဝ်းၶႃႈ ပႃးၽဝတီႇၼႆႉ ၼိုင်ႈသိုဝ်ႉၼမ်လႆႈၼမ်၊ ပေႃးသိုဝ်ႉၵီႇ ၼိုင်ႈၶႅၼ်းလႆႈၵီႇၶႃႈ။ ၼႆႉသမ်ႉဝႃႈ သိုဝ်ႉၼမ်လႆႈၵီႇ သိုဝ်ႉၵီႇလႆႈၼမ်၊ ၶႃႈဢမ်ႇပွင်ႇၸႂ်ၶႃႈ ပူႇဢိူၺ်း ပူႇ။ ဢေႃႈ ပႆႇႁူႉၼေႃႈ။ ဢေႃႈ ဢမ်ႇႁူႉၶႃႈ။ လၢၼ်ၼၢင်းၶဝ် ဢဝ်ၽူဝ်လႆႈလၢႆၵေႃႉဢႃႈၼႆႉ၊ လၢႆၵေႃႉဢႃႈ။ ဢေႃႈ ဢဝ်ၵေႃႉလဵဝ်ၵူၺ်းၶႃႈ။ ၵႂႃႇလႂ်လႃႇ ၽီႁိူၼ်းၵႂႃႇလႂ်လႃႇၼႆႉ။ ဢေႃႈ ၽီႁိူၼ်းၵႃႈယဝ်ႉ ဢမ်ႇၶိုၼ်းမႃးၶႃႈ၊ ၶဝ်ႈလိၼ်ပႅတ်ႈယဝ်ႉၶႃႈ၊ ဢမ်ႇၶိုၼ်းမႃးၶႃႈ၊ သဵင်ႈၵၢမ်ႇသုတ်းမုၼ်ယဝ်ႉၶႃႈဢေႃႈ။ ၸႂ်ႈငဝ်ႈႁိူၼ်းမိူၼ်ၽီႁိူၼ်း လၢၼ်ၼၢင်းဢိူၺ်း။ ၵူၼ်းၸၢႆးငဝ်ႈႁိူၼ်းပဵၼ်ၽီႁိူၼ်း။ ပေႃးဢမ်ႇမီးၽီယဝ်ႉ ထၢင်ႇႁႃပိူၼ်ႈသမ်ႇမုၵ်ႉၵေႇလႄႇ သႄႉသွမ်း ႁိူၼ်းမႄႈႁၢင်ႈၼၢင်းမၢႆႈၼႆႉ ပဵၼ်တီႈပိူၼ်ႈဝႃႈငၢႆႈၶူဝ်တေႃႇ ပိူၼ်ႈထၢင်ႇပျေႃႇႁၢင်ႈသိူဝ်း ပိူၼ်ႈၶႂ်ႈမိူဝ်းၵေႃႈမိူဝ်း ပိူၼ်ႈၶႂ်ႈမႃးၵေႃႈမႃး ႁိူၼ်းမီးၸဝ်ႈႁိူၼ်းၼႆႉ မိူၼ်မီး မိူၼ်မၼ်းမီးၽီ ႁၵ်ႉႁဝ်းဢဝ်မႃးၼႆႉၵေႃႈ မိူၼ်ၼၼ်ၼႃႇ လၢၼ်ၼၢင်းဢိူၺ်း။ ပေႃးလၢၼ်ၼၢင်းၶဝ် သမ်ႉတေဝႃႈ ပူႇၵေႃႉၼႆႉတႄႉ ဢမ်ႇလၢတ်ႈၶၼ်ႁၵ်ႉၶဝ်လႆႈ၊ ဢမ်ႇလၢတ်ႈၶၼ်ႁၵ်ႉၶဝ်လႆႈ လၢတ်ႈလႆႈ တီႈလႂ် တေဝႃႈၶႃႈလႃႇ၊ တေဝႃႈပီႈၼႆႉ သုတ်းတီႈပေႃးထဝ်ႈယဝ်ႉၶႃႈယိူင်ႈ သမ်ႉတေဝႃႈ ဢီႈၼႆႉ လႆႈႁၼ်ၼႃႈၽႂ်ၵေႃႈ ၵိုင်ႉၵၢင်ႉဝႃႈပီႈဝႃႈဢေႈ။ သုတ်းတီႈၵဝ်ထဝ်ႈမၼ်း ပေႃးဢမ်ႇႁၼ်ႁႃႉ၊ ၵူၼ်းတႂ်ႈတႃလူင် ၵူၼ်းၼိူဝ်တႃၵေႃႈဢမ်ႇၸႂ်ႈ၊ ဝႃႈႁင်းၵဝ်ပီႈၼႆႉ လႆႈလီဝႃႈၵျႃႉ မၼ်းႁူၵူၼ်းထဝ်ႈၵူၼ်းၼုမ်ႇ ပူႇပူႇႁဝ်းဝႃႈၼႆ ၶႃႈၵေႃႈလႆႈဝႃႈပီႈ ၶႃႈၵေႃႈလႆႈဝႃႈပူႇၼႆ တွင်းလႆႈဝႃႈပီႈၼႆ တွင်းတေၵဵပ်းၵေႃႈဢမ်ႇၸႂ်ႈၶႃႈလူးၼေႃႈ။ မဵဝ်းၵူၼ်းထဝ်ႈပိူၼ်ႈႁွင်ႉဝႃႈပီႈၼႆ ဢမ်ႇၸႂ်ႈၶႃႈယဝ်ႉ၊ တိုၵ်ႉၵႂႃႇႁွင်ႉဝႃႈပူႇၶႃႈယဝ်ႉ။ မၼ်းထဝ်ႈၶႃႈလူးၼေႃႈ ပူႇဢဝ်ၶႃႈၼေႃႈ။ ၸႂ်ႈတႄႉၸႂ်ႈ ႁဝ်းၼႆႉ တူဝ်ထဝ်ႈၵေႃႈ ၸႂ်ယင်းၼုမ်ႇယူႇ၊ ၵႂၢမ်းယုမ်ႇႁွင်ႉတူၺ်းလႄႈ ပီႈၼႆႉ ႁိုဝ်ဢၼ်တၢင်းဝႃႈ ပူႇလူးၵွၼ်ႇ။ ပေႃးဝႃႈပူႇၼႆ ႁွင်ႉသွင်ၵမ်းႁိုဝ် ၼိုင်ႈၵမ်းဝႆႉ၊ ပေႃးဝႃႈပီႈၼႆႉ ႁွင်ႉၵမ်းႁိုဝ် သၢမ်ၵမ်းသွၼ်ႉၵၼ် ႁဝ်းၼႆႉ။ ပီႈထဝ်ႈၶဝ် လုၵ်ႉလႂ်ပုၼ်ႉမႃးၶႃႈလႃႇ။ လုၵ်ႉတၢင်းမိူင်းႁဝ်းပုၼ်ႉမႃး။ မႃးယင်ၶႃႈလႃႇ။ မႃးၵႃႉႁၵ်ႉၵၼ်ႁဝ်းဝၢင်းသႄႈ။ ဢေႈ ယင်ပီႈလူဝ်းထဝ်ႈ သမ်ႉပေႃးဢမ်ႇဝႃႈဢမ်ႇၶီႈၶႃႈ။ မီးၽူဝ်ထဝ်ႈလႄႈ ပၼ်လႄႇဝၢၼ်ႈလႄႇမိူင်း ပႆသမ်ႉပေႃးၵိူင်းယူႇၸိူင်ႉၼႆၼႆႉ သမ်ႉပေႃးဢမ်ႇသိုဝ်ႈလႆႈ ယင်းဝႃႈၵႃႉလဵင်ႉၵၼ် ၶၢႆလဵင်ႉၵၼ် ၸၢင်ႈပၼ်ဢွၵ်ႇဝၢၼ်ႈဢွၵ်ႇၼႃး။ သင်ၸိူဝ်ႉမိူၼ်ၼင်ႇႁဝ်းၶႃႈၼႆႉတႄႉ ဢမ်ႇပၼ်ၵႂႃႇတႂ်ႈမိူင်းၼိူဝ် ဢဝ်ယူႇႁိူၼ်းယူႇယေး မီးၸိူင်ႉၼင်ႇၽီႁိူၼ်း မိူၼ်ၼင်ႇပီႈထဝ်ႈဝႃႈယဝ်ႉ ႁဝ်းတႄႉ တိုၼ်းပၼ်ၵႂႃႇလႃႇ။ ဢီႈတႃႇပီႈလူဝ်း ပဵၼ်ဢီးလူ ပီႈထဝ်ႈၶႃႈၼေႃႈ။ ဢေႃႈ မၼ်းလိုၼ်းမီးဢႃႈ၊ လိုၼ်းမီးဢႆႈပွၵ်ႈဢႃႈ။ ဝႅၵ်ႇမႆႉႁႃတီႈဝၢင်း ပႆတၢင်းႁႃတီႈလိုဝ်ႈ။ လဵၵ်းမိုဝ်းလႄႈ မၼ်းပဵၼ်လဵၵ်းပၢႆႇလႄႈ မဵဝ်းမိုဝ်းႁႃၵၼ် မၼ်းတွၼ်းႁၼ်ႁႄၽဝ်ႇ။ မေးၵဝ်ႇၵေႃႈတိုၼ်းမီး မေးၵဝ်ႇၵေႃႈဢမ်ႇလႆႈၸႂ်ယႂ်ႇ မေးမႂ်ႇၵေႃႈသမ်ႉတွၼ်းႁၼ်ၼႃႇ။ ယႂ်ႇမႃး ပေႃးပဵၼ်တၢၼ်ႇၼႃႈ တိုၼ်းပဵၼ်မၢဝ်ႇၵေႇ မၢဝ်ႇလႄႇမိူင်း ႁဵတ်းၼႆ တေမိူဝ်ႈပႆတၢင်းတိုၵ်းသိုဝ်ႈယဝ်ႉ။ တိုၼ်းမီးမေးသေပွၵ်ႈသေၽဝ်ႇ မီးၸူႉၵဝ်ႇငဝ်ႈႁိုင် မီးသဵတ်ႈၸၼ်ႇၼမ်ႉပၢၼ်ဢွၼ် မွၼ်မႃးတေမိူဝ်ႈႁိုင်ႁိုင်လႄႈ ၸွင်ႇဝႃႈဢမ်ႇႁႃၵႃႈလႂ်ၵေႃႈဢမ်ႇလႆႈ။ ႁူဝ်ပေႃးၵူမ်ႈ လင်ပေႃးၵႂၢမ်း ဢမ်ႇမီးၵေႃႉၸွမ်းလင် ဢမ်ႇမီးၵေႃႉဢွၼ်ၼႃႈ။ ၸွင်ႇဝႃႈႁႃၵႃႉၵိၼ်ႁၵ်ႉ ပေႃးႁူဝ်မိူင်းၶဝ်ႈ သိပ်းမိူင်းၶဝ်ႈ ၵဝ်ႈမိူင်းၵႂႃႇ မိူဝ်ႈၵူၼ်းမိူဝ်ႈပဵၼ်ပီႈၵေႃႈ ၵႂႃႇတီႈၼႃႈတေႃႇပိူၼ်ႈၵေႃႈ ပိူၼ်ႈသမ်ႉၶူဝ်ဢႃႈ။ ပိူၼ်ႈမီးၽူဝ်ၵေႃႈ ပိူၼ်ႈသမ်ႉႁၵ်ႉႁဝ်းၵူၼ်းထဝ်ႈ၊ မိူဝ်ႈၼုမ်ႇၵေႃႈ ပိူၼ်ႈတိုၼ်းၶႂ်ႈလႆႈႁဝ်းတေႃႇပေႃးထဝ်ႈဢႃႈ။ ႁႃမေးတၢၼ်ႇတေတၢႆဢႃႈ၊ တေထဝ်ႈပႅတ်ႈလၢႆလၢႆဢႃႈ။ တေတၢႆတူၵ်းလွၵ်းႁိုဝ်၊ တေတၢႆတူၵ်းလွၵ်းယဝ်ႉ။ ႁဝ်းပေႃးပဵၼ်ၶိင်းၶိင်းထဝ်ႈၵွၵ်းငွၵ်းယဝ်ႉ၊ ဢမ်ႇၸၢင်ႈလႆႈမီးမေးႁေၽဝ်ႇ။ ဝႆႉ ၸင်ႇဝႃႈလႆႈႁႃၶၢႆႁၵ်ႉၸိူင်ႉၼႆ။ လၢၼ်ၼၢင်းဢိူၺ်း၊ လၢၼ်ၼၢင်းၼွင်ႉၼၢင်းထဝ်ႈၶဝ်ဢိူၺ်း။ ဢၼ်ဝႃႈ သိုဝ်ႉၼမ်လႆႈၵေႇ သိုဝ်ႉၵေႇလႆႈၼမ် ၶၼ်ႁၵ်ႉဢၼ်ဝႃႈလၢတ်ႈၼႆႉတူၺ်းၶႃႈလူး။ မိူၼ်ၸိူင်ႉႁိုဝ်လႄႈၼႆ မိူၼ်ၸိူင်ႉလၢၼ်ၼၢင်းၶဝ် ၼွင်ႉၼၢင်းၶဝ်ၼႆ သိုဝ်ႉၵေႇလႆႈၼမ်ၼႆႉ ဢမ်ႇၸႂ်ႈလူးၼၼ်ႉ။ သူသိုဝ်ႉၼမ်လႆႈၵေႇလူး။ သူၵေႇၼႃႈႁိူၼ်းတႃယေးၼႆႉ သူဢဝ်ၽူဝ်ၵေႃႉလဵဝ်ၵွႆးလူး။ ႁၵ်ႉၼမ်ၼမ်သေ လႆႈၽူဝ်ၵေႇ။ ပေႃးသိုဝ်ႉၵေႇလႆႈၼမ်ဢၼ်ဝႃႈၼၼ်ႉ ၼိုင်ႈၵေႃႉႁၵ်ႉဢဝ်ၼိုင်ႈဢိတ်းပႅတ်ႈသေ ၼိုင်ႈၵေႃႉႁၵ်ႉဢဝ်ၼိုင်ႈဢိတ်း ဢဝ်ၼိုင်ႈဢိတ်းပႅတ်ႈသေ ႁၵ်ႉတႄႉမၼ်းၵီႈၵေႇ ၸင်ႇဝႃႈလႆႈၽူဝ်ၼမ်။ ဝႃႈ ပေႃးသိုဝ်ႉၵေႇလႆႈၼမ်ဢၼ်ၼၼ်ႉယိူင်း သိုဝ်ႉၵေႇလႆႈၼမ်။ ၵေႃႉလႂ်ၵေႃႈ ႁၵ်ႉဢဝ်ၼိုင်ႈဢိတ်းၵွႆး ၸဵဝ်းပႅတ်ႈၵၼ် ၼမ်ၸဵဝ်းဢဝ်ၶႅင်ႈတၢင်ႇၵေႃႉၼႆ ၽူဝ်တေလႆႈၼမ် ၵွႆးႁၵ်ႉမၼ်းၵေႇယိူင်း။ ဢၼ်သူႁၵ်ႉၼမ်ၼၼ်ႉၼႃႇ လႆႈၽူဝ်ၵေႇလႆႈၵေႃႉလဵဝ်ၵွႆး တၢႆၽၢတ်ႇၵၼ် ယင်းဢဝ်ထႅင်ႈ။ သင်ၸိူဝ်ႉ ၽီဝႃႉၵူၼ်း ၽူၼ်ဝၢင်ႇလႅတ်ႇ ၵူၼ်းၵႄႇလႆႈမႃး ၽီၵႄႇလႆႈတဝ်ႈ ၵူၼ်းထဝ်ႈၵေႃႈလႆႈ ႁေဢိတ်းႁေဢီႈ ၶႅၼ်းၸူမ်း ၶႅၼ်းႁူလႃႇ။ ဢေႃႈ ၸူမ်းဢႃႈ ၸူမ်းၶႃႈဢေႃႈ။ ပေႃးဝႃႈၼၼ်တႄႉ ၸၢင်ႈပဵင်းၶႃႈ ၸၢင်ႈပဵင်းၶႃႈ ပီႈထဝ်ႈဢိူၺ်း။ ႁေသမ်ႉဝႃႈ ဢဝ်ၵူၼ်းထဝ်ႈၼႆႉ ႁူၼႃတႃမိုတ်ႈ ယူႇဝႃႈၼႆယူႇတေႃႈ ၵူၼ်းထဝ်ႈၼႆႉ ဢမ်ႇပေႃးလီ ယူႇဝႃႈၼႆယူႇ။ ဝႃႈၶႃႈ ဝႃႈၶႃႈ။ ၵၢင်ထူင်ပိူၼ်ႈဝႃႈ ၼိုင်ႈထဝ်ႈၼိုင်ႈလီ မီးပႃမုင်း၊ ၼိုင်ႈထဝ်ႈၼိုင်ႈလီ မီးဢဝ်ပူႇလႄႈလုင်း၊ ၼိုင်ႈထဝ်ႈၼိုင်ႈလီ မီးဢဝ်သူၸဝ်ႈႁဵတ်းၼင်ႇၶီႈမုင်း ပဵၼ်ၸွင်ႈၸွင်ႈမုင်းႁူဝ်၊ ၼိုင်ႈထဝ်ႈၼိုင်ႈလီ မီးဢဝ်ၸဝ်ႈပီႈထဝ်ႈႁဵတ်းၽူဝ်ၶႃႈ ဝႃႈၼႆၶႃႈဢေႃႈ။ လိူမ်ႈတိၵ်းတိၵ်းလႄႈ လိူမ်ႈတိၵ်းတိၵ်းလႄႈ။ ဢူဝ်း လုၵ်ႈၸၢႆးသူႁဵတ်းသင်ႁႆႈလႃႇၼၼ်ႉ မၼ်းၶႂ်ႈလႆႈဢူႈထဝ်ႈယဝ်ႉ။ ဢေႃႈ ၼႆႉတႄႉ ဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈဝႃႈ ၶုၼ်ႁေႃၶမ်းလႄႈ ၶႂ်ႈႁၼ်ဢူႈၶဝ်လႄႈ ဢူႈၶဝ်သမ်ႉမီးလႃးလႃးလႄႈ ဢူႈၶဝ်တၢႆၵႂႃႇလႄႈ သမ်ႉႁႂ်ႈၵၼ်တူဝ်မႄႈသေမိူဝ်းၼႆ ၶုၼ်ႁေႃၶမ်းမိူင်းႁဝ်းၶႃႈၼႆႉ ပေႃးပဵၼ်လုၵ်ႈဢွၼ်ႇလႄႈ ဢမ်ႇမီးဢူႈၼႆ ပိူၼ်ႈၽၼ်းတၢႆတိၵ်းတိၵ်းၼႆလႄႈ ဝၼ်းတၢႆၶႃႈပီႈၼွင်ႉၸမ်ၼႃႇယဝ်ႉၼႆ ပေႃးဝၢႆးဝၼ်းၸူဝ်ႈၼိုင်ႈၼႆ တေတၢႆဢမၢၼ်ႇယဝ်ႉၼႆ ၶႃႈပီႈၼွင်ႉၵေႃႈ ဝူၼ်ႉၸႂ်လႄႈ ဢဝ်ႁွင်ႉႁႆႈယူႇႁဵတ်းၼၼ်ၶႃႈ။ မိူဝ်ႈလဵဝ်ၼႆႉ ၸႂ်လီယဝ်ႉၶႃႈယဝ်ႉ။ ယႃႇႁႆႈယႃႇၸႂ်မႄႈ ယႃႇႁႆႈလႄႈ ပီႈထဝ်ႈၼႆႉ ၶဝ်ႁဵတ်းပေႃႈၶိူၺ်ယဝ်ႉဢႃႈ ယႃႇပေႁႆႈမႄႈ။ ဢေႃႈ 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 ၼႆယဝ်ႉ ၼႆယဝ်ႉ။ ထၢၼ်ႇၽႆးၵိပ်ႈႁႃၼမ်ႉ ထၢၼ်ႇၽႆးၵိပ်ႈႁႃၼမ်ႉ သင်သမ်ႉလုၵ်ႈၸၢႆးပိူၼ်ႈ ၸမ်တၢႆၵေႃႈ ဢမ်ႇဢဝ်ႁဝ်း၊ ၼိူဝ်ႉတမ်တဝ်ႈ ငဝ်ႈမိူဝ်ႈထိူၼ်ႇ ဝႃႈၼႆ။ ၸႂ်ႈယဝ်ႉ။ ၸႂ်ႈၶႃႈ ၸႂ်ႈၶႃႈ ပီႈထဝ်ႈဢိူၺ်း၊ ယႃႇပေဝႃႈ ၼိူဝ်ႉတမ်တဝ်ႈလႄႈ ငိူဝ်ႈမိူဝ်ႈထဝ်ႈ ယႃႇပေဝႃႈၵမ်းၶႃႈ။ သူးတွင်းပီႈႁဝ်းၶဝ် တေမိူဝ်ႈပဵၼ်မၢဝ်ႇ ထွမ်ႇၶၢဝ်ႇပီႈႁဝ်းၶဝ် တေမိူဝ်ႈလႄႇၸႃႉၵိူတ်ႇမႃး ဢမ်ႇထူပ်းၺႃးၵၼ်ၶႃႈလူး၊ ဢမ်ႇတွၼ်ႈလႆႈပဵၼ်ၸူႉၵၼ်ၶႃႈယိူင်ႈ။ မိူဝ်ႈလဵဝ်လႆႈၵေႃႈဢဝ်ၶႃႈ ယႃႇႁႂ်ႈၶႃႈလႃႈ။ လိူမ်ႈလႄႈ လိူမ်ႈပၼ်ၵူၼ်းထဝ်ႈဢိတ်းၼႃႇ၊ လိူမ်ႈပၼ်ႁႂ်ႈၸႂ်ပေႃးလီလႄႈ၊ လိူမ်ႈပၼ်ႁႂ်ႈၸႂ်ၶီပေႃးပၢႆႈလႄႈ၊ ၸင်ႇႁိုဝ် မၢဝ်ႇလူင်လႆႈမႄႈမၢႆႈဢူႈလူင် ၸႂ်ႈႁိုဝ်။ ဢေႃႈ ဢၼ်ႁဝ်းၶႃႈတႄႉ ပေႃးလိူမ်ႈၵေႃႈ မၼ်းပဵၼ်လိူမ်ႈမၢၵ်ႇၸွၵ်းၶႃႈ ပီႈထဝ်ႈဢိူၺ်း။ လိူမ်ႈၸိူင်ႉၶႃႈၼႆႉ လိူမ်ႈမၢၵ်ႇၸွၵ်း ပေႃးၵွၵ်းၵေႃႈႁၼ်ၵိပ်ႇ ပေႃးမိပ်ႇၵေႃႈႁၼ်သႆႈ ပေႃးလႆႈၵေႃႈဢဝ်ၵမ်းလဵဝ်ၼႆၶႃႈယိူင်ႈ။ ဢေႃႈ လီ လီ ၵႂႃႇလႄႈ ဢၢႆႈၸၢႆးဢူႈ ၵဝ်မိူဝ်းသူင်ႇၶိူဝ်ပီႈၼွင်ႉ ၵႂႃႇလႄႈ ႁႃမိူဝ်းဝၼ်းၼၼ်ႉၵေႃႈ ၶႂ်ႈႁၼ်ဢူႈၵေႃႈ ၶုၼ်ႁေႃၶမ်းၼႃႇ မိူဝ်းၸွမ်းၵဝ်လႄႈ ႁိုဝ်ၵေႃႈႁိုဝ်ၵႄႈၵႄႈ ၵမ်းၵမ်း ၸင်ႇၵွႆႈၶိုၼ်းမႃး ၸင်ႇႁဵတ်းႁိုဝ်ပေႃႈ။ မိူဝ်ႈယဝ်ႉ ၸိၵ်းၸႃးၵေႃႈ ၵႃႈယၢၼ်ႁိူၼ်းယေးယဝ်ႉ လီငၢမ်းမၢၼ်ႇယႃႇ မၢၼ်ႇယႃႇ ဢွၼ်ဢဝ်တင်းပီႈၼွင်ႉသွင်ၵေႃႉ တဵဝ်းၵႂႃႇၽၢႆႇမိူဝ်းတီႈႁေႃၶမ်းယဝ်ႉ။ ၶႃပီႈၼွင်ႉၵေႃႈ ၵႂႃႇၸွမ်းလင်ပေႃႈၶႃ ပႆၵႂႃႇလွႆးလွႆး ပေႃႈၶႃၵေႃႈ လင်လီ ၵူတ်ႉယင်းတၢၼ်ႇမိုဝ်းငွႆး လွတ်ႈထေႃႇ ပေႃႈၶႃၵေႃႈ ပေႃးၵူမ်ႈလူင်းၵႂႃႇ ၸွမ်းၽႅၼ်ႇလိၼ်ၽၢႆႇယဝ်ႉ။ ၶႃပီႈၼွင်ႉၵေႃႈ ၸဵင်ႇၶၼ်ပၼ်မေႃလၢတ်ႈသေႃး ၸေႃးတၢၼ်ႇၽေႃႇဝႃႈ ၼွင်ႉမၼ်းဝႃႈ ပီႈဢိူၺ်း လႅၼ်ႈဝႆးဝႆး ႁႃးၶီႇလင်ပေႃႈႁႃးမိူဝ်း ၵွပ်ႈပိူဝ်ႈဢမ်ႇသဢၢပ်ႈသၢင်ႇတေႃႇ တူၺ်းၵေႃႈ မၼ်းတေလီမူၼ်ႈလီသိူဝ်း ႁႃးၶီႇလင်ပေႃႈႁႃးမိူဝ်း။ ပီႈဢိူၺ်း ၵႂႃႇႁႂ်ႈႁဵၼ်းလႄႈ ႁႃးၶီႇလင်ပေႃႈႁႃး တူၺ်းလႄႈ ၵူမ်ႈလူင်းမိူဝ်းတူၺ်းလႄႈ ပေႃးၶီႇဢိူၼ်းၼၼ်ႉ ႁႃးၵၼ်ၼေႃႈ။ ပေႃးၶႃလႅၼ်ႈဝႆး သမ်ႉယၢၼ်ပဵၼ် 4-5 ဝႃး၊ ပေႃးၶႃမႃးထူင် သမ်ႉယၢၼ်သွၵ်ႇမွၵ်ႈ 2 သွၵ်ႇ၊ ပေႃးၶႃဝႆး သမ်ႉယၢၼ်ပဵၼ် 7-8 ဝႃး၊ ပေႃးၶႃမႃးထူင် သမ်ႉယၢၼ် 1 ၶိုပ်ႈ 2 ၶိုပ်ႈ။ ၶႃဝႃႈ ယႃႇလိုမ်းပေႃးလႃႈ ပေႃးႁိုဝ်ၵေႃႈ ဢမ်ႇလႆႈၶီႇၵႂႃႇယဝ်ႉၵႃႈ။ ၵွပ်ႈပိူဝ်ႈဝႃႈ မိူဝ်ႈလဵၵ်ႉလႆႈၸီးႁႃး ပွင်ၶဝ်ႈမႃးလႆႈၸီးႁႃး ဝၼ်းၼႆႉလႄႈ ႁႃးၵေႃႈယႃႇလႆႈၸီးႁႃး မိူဝ်ႈယႂ်ႇဝၼ်းၼႆႉၵွႆးၵႃႈလႄႈ မၼ်းၸီးၵႂႃႇယဝ်ႉၼေႃႈ။ ၽႅဝ်ႁိုဝ် မိူဝ်ႈၽႅဝ်ၵႂႃႇသိုဝ်ႉႁူဝ်ဝႃႈ ၶိူဝ်းပီႈၼွင်ႉလူၺ်ႈႁိုဝ်ၼႃႇမႃး ၵမ်းၶိုၼ်းႁေႃလႆႈ ဢုမ်ၼင်ႇပိူဝ်ႈဝၢင်းႁူဝ်ၼႆႁိုဝ် ၵမ်းမိူဝ်ႈဝၵ်ႉမႃးတူၺ်းဢဝ်လႃႈ။ ၶႃပီႈၼွင်ႉၶိုၼ်းႁေႃမိူဝ်း လႆႈမႃးဢဝ်သူဢိူၺ်း။ ဢေႃႈ လႆႈမႃးဢဝ်ၶႃႈ။ ၼႆႉလႄႈ ၶိုၼ်းႁေႃလႆႈႁိုဝ်ၼႃႇ ၶႃႈဝႃႈ ၵႂႃႇယူႇၵႃႈၶီႈၽၵ်းတူငွၵ်ႈတူၺ်းဢဝ်ၶႃႈလႄႈ။ ၵလိုင်း ၵလိုင်း ဢဝ်လႄႈ ၵလိုင်းဢဝ် ႁိုဝ် ၶီႈလႆႈ။ ဢေႃႈ မႂ်းပဵၼ်ဢူႈသွင်ၵေႃႉလႄႈႁႃႉ။ ၸႂ်ႈႁႃႉ လုၵ်ႈၸၢႆးၶႃႈ ၶဝ်ႁႂ်ႈၼၼ်ႉ။ ၸႂ်ႈ လုၵ်ႈၸၢႆးၶႃႈ ၶႃႈႁိုဝ်ၼႃႇ ၶႃႈဢမ်ႇၶိုၼ်ႈႁေႃလႆႈႁႃႉ။ ၶိုၼ်ႈမႃးၵေႃႈလႆႈ ၵူဝ်မႂ်းမႃးတၢႆၼႂ်းႁေႃၼႆႉ မႂ်းထဝ်ႈၼႆဢႃႈ။ လဵဝ် လဵဝ် မိူဝ်း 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 ဝႃႈၼႆ လုၵ်ႈၶႃပီႈၼွင်ႉလူင်းမႃး ၶႃပီႈၼွင်ႉၵေႃႈမႃးဝႆႉ ဢူႈၶဝ်ၵေႃႈ ၵွႆးမႃး ၵွႆးၵႆ ၵွႆးမႃး ၵွႆးၵႆ ၵွႆးပႆ ၵွႆးယၢၼ် မိူဝ်း မိူဝ်းသိုဝ်ႉၵျၢင်ႉၶိုၼ်းပႆယဝ်ႉမႃး ယဝ်ႉမႃးႁိူၼ်းၼေႃႈ။ ဢူႈသူလုၵ်ႈၸၢႆးဢိူၺ်း ဢူႈမၼ်းတၢင်းၵႆဢိူၺ်း ႁၢမ်ႈၶိုၼ်းမၼ်းဝႆႉၵျႃႉ။ ဢလူဝ်း ဢမဵဝ်းၵူၼ်းထဝ်ႈ တႃမၼ်းမူဝ်းၶႄႉ ပႆၸွမ်းလူမႄႈထွၵ်ႇ ဢမ်ႇသၢင်ႇထုၵ်ႇလႄႈ ယူႇသမ်ႉၵႂႃႇတၢင်းတုၵ်ႉ ၵူဝ်ပဵၼ်တၢင်းဢွၵ်ႇ ၶိုဝ်းသမ်ႉမႃးၽၢတ်ႇတီႈမၼ်း။ ဢမဵဝ်းၵူၼ်းထဝ်ႈၼႆႉ တႃပႆတၢင်း တႃမၼ်းၵႅၼ်ႇၵႂၢႆးလၢႆး ယွၼ်းလႅၼ်ႈၵႂႃႇၸွမ်းၵႆ ၼႂ်းပႃႇၼႂ်းလွင်ႈသေယဝ်ႉ ၵႂႃႇလႆႈၵႂႃႇၶႆႈမႃးၼႃႇ တၢင်းမူဝ်းလူင် ၵူဝ်ၵႂႃႇၸွမ်းမူဝ်းၸွမ်းၵႆပႅတ်ႈ ထၢမ်ၶိူဝ်းပီႈၼွင်ႉလူး ၵႂႃႇၸွမ်းၶႆႈႁႃလႆႈ ၶႃပီႈၼွင်ႉ သွၵ်ႈပွတ်း သမ်ႉပေႃးဢမ်ႇႁၼ်ၵၼ်လႃးလႃးၵမ်းၼႆႉ တႃမၼ်းၵေႃႈ တေတူဝ်ၵႂႃႇပေႃႇၶိုၼ်ႈမႃးဢေႃႈ။ ဢမ်ႇႁၼ်ၶႃႈ မႄႈဢမ်ႇႁၼ်ၶႃႈ။ တိုၼ်းႁၼ်တၢင်းၵၢင်ဢေႃႈ ၶႃႈယဝ်ႉ။ ႁိုဝ်တေဢၼ်လႃႈလႃႈ ၸိၵျႃးၽၢၵ်ႇတေမိူင်းလဵဝ်ပျၢၼ်ႇ ၶိုၼ်းၼႃႈႁွတ်ႈ သႃႇဝတိင်ႇသႃႇ တေၼႃႇဝႃႈ ႁေႃၸဝ်ႈပိၵ်ႉမၢၼ်ႇၼၼ်ႉထီး ၸႂ်ဝႃႈ လွင်းတေႃႇၽြႃးယွတ်ႈၸဝ်ႈ ၶႅၼ်းၸႂ်ယဵၼ်ဢေး ဢဝ်ၵၢင်သီႇမိုၼ်ႇသႅၼ် တေဢမ်ႇၶွင်ႈ ၸွင်ႇဢွင်ႇပႃႇပီႇ ၸွႆႈဢဝ်တြႃးထမ်ႇမ ၵႂၢမ်းမႃးၼႆႉ ဝႆႉသေၶၼ်ၼိုင်ႈ တေၼႃႇဝႃႈ ဝၢင်းယႃႇပဵၼ်တွႆႇ ဝႃႈၵႃႈၼုမ်ႇမႃး ၸဝ်ႈၸဝ်ႈၶႃႈ ၸဝ်ႈၶႃႈၵႃႈယိင်းၸႂ် တွႆႇဢတၢၼ်းၶၢၼ်ၶႅင် ၶၢမ်ႇပႅင်တြႃး တၢၼ်ႇလီဝႆႈ ပုင်ႇၼိုင်ႈလူးၵွၼ်ႇ ၼၢၼ်းၸေႇတေႃး ၸေႃးၸေႇၼႃႇတၵႃႇ ပေႃႈသြႃႇၼေႃႇၶမ်း ၽိူၼ်တမ်သဝ်း ၽႅင်လိၼ်ၼႃႇ သႅင်တုင်ၵႅင်။